မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉ မႃးထူပ်းၶႃႈထႅင်ႈ ၶႃႈတေမႃးလဝ်ႈလၢတ်ႈ ၵဵဝ်ႇၵပ်းလွင်ႈတၢင်းႁူႉထႅင်ႈၶႃႈၼႃႇ။ မိူဝ်ႈၼႆႉၵေႃႈ ၶႃႈတိူမ်းမႃးမွၵ်ႈ 12 13 ၶေႃႈၼႃႇ။ မၢင်ၶေႃႈၵေႃႈ ပေႃးဝႃႈမၢင်ၶေႃႈၵေႃႈလီၶႃႈၼေႃႈ၊ မၢင်ၶေႃႈၵေႃႈလီ တႄႇမၢင်ၶေႃႈၵေႃႈ ဢဝ်ၵႂႃႇၸႂ်ႉၼႂ်းၸၢတ်ႈပၢၼ်လႆႈ၊ မၢင်ၶေႃႈၵေႃႈ ပဵၼ်ၶေႃႈပၼ်ၽၢင်ႉၶႃႈၼႃႇ၊ မၢင်ၶေႃႈပဵၼ်ဢၼ်လီမွၼ်းမႄးၸိူင်ႉၼၼ်ၼႃႇ၊ မၼ်းၵေႃႈမိူၼ်ၵၼ်ၼေႃႈ၊ ၵူႈၶေႃႈၵူႈၶေႃႈၵေႃႈ ပဵၼ်ၵူႈလွၵ်းၵူႈလၢႆးၸိူင်ႉၼၼ်ၼႃႇ။ မၢင်ၶေႃႈၵေႃႈ ၶဝ်ဝႃႈ ဢၼ်လီၵေႃႈ တေမီးၼမ်ၶႃႈၼႃႇ၊ တႄႇဝႃႈ ဢၼ်လီ ဢၼ်ၵေႃႈ ၵူၼ်းႁဝ်းၵေႃႈ မၼ်းမိူၼ်ၵၼ်ၶႃႈၼေႃႈ၊ ၵၢၼ်ၸႂ်ႉၸၢတ်ႈပၢၼ် ၵၢၼ်ၸႂ်ႉ ၵၢၼ်တီႈႁဝ်းယူႇၵူႈဝၼ်းဝၼ်းၼႆႉ ၵၢၼ်ၸႂ်ႉၸၢတ်ႈပၢၼ်ၵူႈဝၼ်းဝၼ်း မၼ်းမိူၼ်ၵၼ်ၶႃႈ။ ယွၼ်ႉၼၼ်ၶႃႈ ဢၼ်ၶႃႈတေလၢတ်ႈၵႂႃႇၵူႈၶေႃႈၼၼ်ႉၵေႃႈ ဢၼ်တီႈဢမ်ႇလီ ဢၼ်တီႈဢမ်ႇထုၵ်ႇမႅၼ်ႈ ဢၼ်တီႈဢမ်ႇထုၵ်ႇမႅၼ်ႈ တင်းဢူၺ်းၵေႃႉၶဝ် တီႈဢၼ်ယူႇၼၼ်ႉၵေႃႈ ဢမ်ႇပဵၼ်ၶႃႈၼေႃႈ၊ ၵေႃႈပွႆႇဝၢင်းပႅတ်ႈလႆႈ။ တႄႇဝႃႈ ဢၼ်တီႈလီ ဢၼ်တီႈမႅၼ်ႈၵေႃႈ ဢဝ်ၵႂႃႇၸႂ်ႉၼႂ်းၸၢတ်ႈပၢၼ်ၼႃႇ။ မၼ်းၵေႃႈ ဢမ်ႇၸႂ်ႈတၢင်းႁူႉၶိုၵ်ႉၶပ်ႉလိုၵ်ႉလမ်ႇၶႃႈၼေႃႈ၊ ပေႃးဝႃႈ ႁူႉဝႆႉၵေႃႈ တိုဝ်းလီ လီဢမ်ႇႁူႉၼေႃႈ။ ၵၢၼ်တီႈႁဝ်းႁူႉသင်သေလွင်ႈလွင်ႈ တိုဝ်းလီသေဢမ်ႇႁူႉၼေႃႈ။ ၵေႃႈ ၶႃႈတိူဝ်းမႃး 13 ၶေႃႈ ၵႂႃႇတီႈၶေႃႈမၢႆ 1 ၶႃႈၼႃႇ။ ၵေႃႈ ၶၢဝ်းယၢမ်းဢမ်ႇမီးၶႃႈၼႃႇ။ မၢႆ 1 ၶႃႈၼေႃႈ၊ ၶႃႈတေၵႆႉလၢတ်ႈယူႇတႃႇသေႇသေႇဝႃႈ မၢႆ 1 ၼႆႉ ဝႆႉပၢႆးယူႇလီႁဝ်း ႁႂ်ႈလွင်ႈယႂ်ႇတီႈသုတ်းၶႃႈၼႃႇ။ မၢႆ 1 ၶႃႈၼႃႇ၊ ဝႆႉပၢႆးယူႇလီ တူၺ်းထိုင်ပၢႆးယူႇလီႁဝ်း ႁႂ်ႈလွင်ႈယႂ်ႇတီႈသုတ်း။ ၶႃႈႁၼ်ၶေႃႈၵႂၢမ်းဢၼ်ၼႂ်းတိၵ်ႉတွၵ်ႉၶႃႈၼႃႇ၊ မၼ်းလၢတ်ႈဝႆႉဝႃႈ မိူဝ်ႈႁဝ်းတိုၵ်ႉမီးဢၼ်မီးႁႅင်း မိူဝ်ႈႁဝ်းပႆႇပဵၼ်သင်ၶႃႈၼႃႇ၊ မိူဝ်ႈႁဝ်းတိုၵ်ႉမီးဢၼ်မီးႁႅင်းၶႃႈ လွင်ႈၶႂၢမ်းတွင်ႈၵၢၼ် ၸိူင်ႉတၢင်းလူဝ်ႇႁဝ်းၶႃႈၼႃႇ မီးပဵၼ်ပၢၵ်ႇ ပဵၼ်မိုၼ်ႇ ပဵၼ်ႁဵင် ပဵၼ်မိုၼ်ႇ ပဵၼ်ၽၼ်းလွင်ႈၼၼ်ႉၶႃႈၼႃႇ ပဵၼ်ၽၼ်းယၢင်ႇ။ မိူဝ်ႈႁဝ်းတိုၵ်ႉမီး မိူဝ်ႈႁဝ်းတိုၵ်ႉၵႅၼ်ႇၶႅင်ႁႅင်းယႂ်ႇ ၸိူင်ႉႁဝ်းတိုၵ်ႉတူဝ်လဵဝ်ၶႃႈၼႃႇ ႁဝ်းပႆႇပဵၼ်တၢင်းပဵၼ်ၼႃႇ တၢင်းၶႂ်ႈလႆႈၶႂ်ႈပဵၼ် ႁဝ်းၵေႃႈမႃးၶႂ်ႈလႆႈၼူၼ်ႉ ၶႂ်ႈလႆႈၼီႈ ၶႂ်ႈပဵၼ် ပဵၼ်မိုၼ်ႇ ပဵၼ်သႅၼ် ပဵၼ်ၽၼ်းလွင်ႈ ၵူၺ်းၵႃႈဝႃႈ ပေႃးဢမ်ႇယူႇလီမႃး ဢၼ်ၶႂ်ႈလႆႈၶႂ်ႈပဵၼ်ၼၼ်ႉ မီးလွင်ႈလဵဝ်ၶႃႈ ၼၼ်ႉပဵၼ်ႁၢႆၶႃႈ။ ၶႂ်ႈႁၢႆလွင်ႈလဵဝ်ၶႃႈ။ ဢမ်ႇလူဝ်ႇသင်ၶႃႈၼႃႇ၊ ဢမ်ႇလူဝ်ႇ ၸိူင်ႉၼၼ် ဝႃႈဢမ်ႇတွင်ႈၵၢၼ် ဢမ်ႇလူဝ်ႇႁွင်ႈတႄႉတႄႉဝႃႈ ဝႃႈၸိူင်ႉၼၼ်ၼႃႇ၊ ဢမ်ႇလူဝ်ႇပဵၼ်မိုၼ်ႇပဵၼ်ႁဵင်ပဵၼ်ၽၼ်းလွင်ႈ ၶႂ်ႈလွင်ႈလဵဝ် လွင်ႈလဵဝ် လွင်ႈႁၢႆ ၼၼ်ႉၼႃႇၶႃႈ။ ၵၢၼ်တီႈတူၺ်းထိုင်ပၢႆးယူႇ ပေႃးၸိူင်ႉၼၼ် ပၢႆးယူႇလီဢမ်ႇတဵမ်ထူၼ်ႈၼႃႇ မီးငိုၼ်း ၸိူင်ႉၼၼ် မီးငိုၼ်းသေၵေႃႈ လႆႈဢဝ်ငိုၼ်း ၵႂႃႇလႆႈၵႂႃႇၼွၼ်းၼႂ်းႁူင်းယႃ လႆႈဢဝ်ငိုၼ်းတီႈႁဝ်းမီး ၵႂႃႇၸႂ်ႉၼႂ်း ၵႃႈယူႇယႃတူဝ် ၵႂႃႇလႆႈၵႂႃႇၼွၼ်းၼႂ်းႁူင်းယႃ ဢမ်ႇမီးတၢင်းမီးတီႈပွင်ၶႃႈၼႃႇ။ မီးငိုၼ်းပဵၼ်မိုၼ်ႇလၢၼ်ႉ မီးလူတ်ႉ မီးႁိူၼ်းၶႅမ်ႉၶႅမ်ႉ မီးလူတ်ႉၵႃးၶႅမ်ႉၶႅမ်ႉ မီးၼၢင်းမီးလီလီ မီးၵူႈလွင်ႈမဵဝ်းၶႃႈၼႃႇ။ ပေႃးဝႃႈၸၢတ်ႈပၢၼ်လီ လႆႈၵႂႃႇၸႂ်ႉၼႂ်းၸၢတ်ႈပၢၼ် လႆႈၵႂႃႇ လႆႈဝႃႈလႆႈၼင်ႈၼိူဝ်လေႃႉ လႆႈထူဝ်းမႃး ႁိုဝ်ဝႃႈလႆႈၵႂႃႇၼွၼ်းၼႂ်းႁူင်းယႃ ပႂ်ႉဝၼ်းတၢႆ မီးတီႈပွင်ၶႃႈၼႃႇ။ ၸိူင်ႉၼၼ်ၶႃႈ။ ၸူဝ်ႈတိုၵ်ႉမီးဢၼ်မီးႁႅင်းၼႆႉ ႁႂ်ႈတူၺ်းထိုင်ပၢႆးယူႇလီ ႁႂ်ႈလွင်ႈယႂ်ႇတီႈသုတ်းၶႃႈ မၢႆပၢႆးယူႇလီၶႃႈၼႃႇၶႃႈ။ ပေႃးဢမ်ႇယူႇလီမႃးၼႆ ၸိူင်ႉၶႃႈ ပေႃးဢမ်ႇယူႇလီမႃးၼႆ ၵဵမ်ႁဵတ်းၵၢၼ်ဢမ်ႇလႆႈၵေႃႈ ႁဵတ်းၵၢၼ်ဢမ်ႇလႆႈ ၸႂ်ႉၸၢတ်ႈပၢၼ်ၵေႃႈ ဢမ်ႇယူႇလီၶႃႈ။ ဢေႃႈ မိူဝ်ႈၼႆႉၵျေႃႇၼႃႇ မိူဝ်ႈၼႆႉသိူဝ်းၼႃႇ မိူဝ်ႈၼႆႉလႆႈတူၺ်းၵႃႇတူၼ်း မိူဝ်ႈၼႆႉလႆႈလဵၼ်ႈၵဵမ်းၵျေႃႇၵျေႃႇ မၼ်းပဵၼ်ၼႆၶႃႈ။ လွင်ႈၸိူဝ်းၼႆႉ မၼ်းတၢင်းသိူဝ်းႁၢႆဢွၵ်ႇမူတ်းၶႃႈ။ ပေႃးဢမ်ႇယူႇလီၼႆ တၢင်းသိူဝ်းၼႂ်းၸၢတ်ႈပၢၼ်ၼႆႉ ယုပ်ႈယွမ်းမၼ်းၼမ်ၼႃႇၶႃႈၼႃႇ။ ယွၼ်ႉၼၼ်ၶႃႈ မၢႆ 1 ၶႃႈၼႃႇ ႁႂ်ႈတူၺ်းထိုင်ပၢႆးယူႇၸဝ်ႈ ပၢႆးယူႇလီၸဝ်ႈၵဝ်ႇလီလီၶႃႈၼႃႇ။ ၶေႃႈမၢႆ 1 ၶႃႈၼႃႇ။ ၼႆႉၵႂႃႇတီႈၶေႃႈမၢႆ 2 ၼႃႇ။ မၢႆ 2 ၼႆႉ လၢတ်ႈဝႃႈ ၸႂ်ႉၶၢဝ်းယၢမ်းယူႇၸွမ်းၵူၼ်းလွပ်ႈၶၢင်ႈ ၵူၼ်းလွပ်ႈတူဝ်ႁဝ်း ႁႂ်ႈမီးၵႃႈၶၼ် ႁႂ်ႈလီတီႈသုတ်းၶႃႈၼႃႇ။ ၸႂ်ႉၶၢဝ်းယၢမ်းတီႈမီးယူႇၼႆႉၶႃႈၼႃႇ ယူႇၸွမ်းၵူၼ်းလွပ်ႈတူဝ် ယူႇၸွမ်းၵူၼ်းလွပ်ႈၶၢင်ႈ ႁႂ်ႈလီတီႈသုတ်း။ ဢၼ်ၼႆႉ ပေႃးမႃးဝူၼ်ႉတူၺ်းၶိုၼ်းၼႃႇ မိူဝ်ႈႁဝ်းယူႇ ၵေႃႉလဵၵ်ႉလဵၵ်ႉ ၵေႃႉလဵၵ်ႉလဵၵ်ႉ ၵေႃႈဝႃႈၵၼ်ၼႃႇ မိူဝ်ႈႁဝ်းတိုၵ်ႉ မိူဝ်ႈႁဝ်းဢႃႇယုမွၵ်ႈ 11 12 13 ၼႆႉၶႃႈၼႃႇ မွၵ်ႈၼၼ်ႉ ထိုင်မွၵ်ႈ 17 18 ၼႆႉၶႃႈၼႃႇ မႅၼ်ႈၽွင်းႁဝ်း မႅၼ်ႈၽွင်းလီ မၼ်းတိုၵ်ႉၵျေႃႇ တိုၵ်ႉမူၼ်ႈ တိုၵ်ႉသိူဝ်းၸိူင်ႉၼၼ်ၼႃႇ ႁဝ်း ၶၢဝ်းယၢမ်းႁဝ်းၸိူင်ႉၼၼ် ႁဝ်းဢမ်ႇပေႃးမေႃဝႆႉၵႃႈၶၼ်ၸိူင်ႉၼၼ် ႁဝ်းပႆႇႁူႉႁဝ်းၼေႃႈ ၶၢဝ်းယၢမ်းႁဝ်းပႆႇႁူႉၵႃႈၶၼ် ၵၢၼ်တီႈႁဝ်းလႆႈယူႇတီႈၼႆႈ ယူႇၸွမ်းဢူၺ်းၵေႃႉၸိူင်ႉၼႆ ၵေႃႈၸိူင်ႉၼၼ်ၼေႃႈ ပေႃးၵူၼ်းၵႄႇၵေႃႈ မိူၼ်ၼင်ႇႁဝ်း မိူဝ်ႈပူၼ်ႉမႃး မွၵ်ႈပီသွင်ပီၸိူင်ႉၼၼ် ႁဝ်းယၢမ်ႈယူႇတီႈၼႆႈၼႆၶႃႈၼႃႇ တီႈဢၼ်ႁဝ်းယူႇၶႃႈၼႃႇ တီႈဢၼ်ႁဝ်းယူႇ မၢင်တီႈ တီႈလႂ်မႃးလႆႈ ႁဝ်းလႆႈမီးတူင်ႇဝူင်းၶႃႈၼႃႇ ႁဝ်းယူႇၸွမ်းတူင်ႇဝူင်းၼႃႇ တူင်ႇဝူင်းမၢင်တီႈ မၢင်ဢွင်ႈတီႈၼႆႉၶႃႈၼႃႇ လီၼႃႇၶႃႈၼႃႇ တူင်ႇဝူင်း တီႈၶႃႈယၢမ်ႈယူႇမႃးၸိူင်ႉၼၼ် မၢင်ၽူႈၵႄႇၸိူင်ႉၼၼ်ၶႃႈၼႃႇ တူၺ်းၵေႃႈ တေသင်ၵဵတ်ႇတူၺ်းၶႃႈၼႃႇ ဝႃႈ ပေႃးၶႃႈလၢတ်ႈၼႂ်းဝီႇတီႇဢူဝ်ႇၼႆႉ ၵေႃႈလၢတ်ႈထိုင်ၽူႈၵႄႇၶႃႈၼႃႇ လီတႄႉၶႃႈၼႃႇ တူင်ႇဝူင်းတီႈၶႃႈယူႇၽူႈၵႄႇၼႆႉ တူင်ႇဝူင်း ဢူၺ်းၵေႃႉ ႁူမ်ႈႁဵတ်းၵၢၼ်ၼႃႇ ဢူၺ်းၵေႃႉႁဵတ်းၵၢၼ် ၵူၼ်း ၵမ်ႈၼမ်ပဵၼ်ၵူၼ်းလီၶႃႈၼႃႇ ၶဝ်မေႃလၢတ်ႈတေႃႇပိူၼ်ႈ မေႃယုမ်ႉမေႃယွၵ်ႇ မေႃၸိူင်ႉၼၼ်ၼႃႇ မေႃတုၵ်ႉတၵ်ႉလၢတ်ႈတေႃႇပိူၼ်ႈလီၼႃႇၶႃႈ ၶဝ် ၵမ်ႈၼမ်ၶဝ်ပဵၼ်ဢိတ်ႉသလၢမ်ႇၶႃႈၼႃႇ ၶဝ် ၵၢၼ်လၢတ်ႈၵၢၼ်ၸႃၼႃႇ လီၶႃႈ တူင်ႇဝူင်းလီၶႃႈၼႃႇ ယဝ်ႉၵေႃႈ မေႃပူၵ်းပွင် မေႃလၢတ်ႈသိုဝ်ႈသိုဝ်ႈ မေႃၼပ်ႉယမ်ၸိူင်ႉၼၼ်ၶႃႈၼႃႇ တူင်ႇဝူင်းၸိူင်ႉၼၼ် ဢမ်ႇသူႈမီးၶႃႈ ၸိူင်ႉၼၼ်ၶႃႈ။ ၵၢၼ်တီႈႁဝ်းမေႃဝႆႉၵႃႈၶၼ်ၸိူင်ႉၼၼ် ၵၢၼ်တီႈႁဝ်းမေႃဝႆႉၵႃႈၶၼ်ၼႆႉ ယူႇၸွမ်းၵူၼ်းလွပ်ႈၶၢင်ႈၼႆႉၼႃႇ ပေႃးယူႇၸွမ်းႁဝ်းဢမ်ႇႁူႉၵႃႈၶၼ်ၶႃႈ တေႃႈဝႃႈပေႃးၽၢတ်ႇမႃး မိူၼ်ၼင်ႇႁဝ်းဝႃႈ ႁဝ်းယၢႆႉဢွင်ႈတီႈၼႆႉ ႁဝ်းလႆႈဝူၼ်ႉၵႃႈၶၼ်ၶိုၼ်း ဢေႃႈ မိူဝ်ႈယူႇတီႈၼၼ်ႈတီႈၼၼ်ႈ ႁဝ်းဢမ်ႇတၼ်းလႆႈႁဵတ်းၼႆ ႁဝ်းဢမ်ႇဝႆႉၵႃႈၶၼ်တၢင်းသိူဝ်းၸိူင်ႉၼၼ် မိူၼ်ၼင်ႇဝႃႈ မိူဝ်ႈႁဝ်းၵေႃႉလဵၵ်ႉလဵၵ်ႉၶႃႈ ႁဝ်းယူႇၸွမ်းဝၢၼ်ႈၸွမ်း ဝၢၼ်ႈၼွင်ႉၼႃးပၢင်ႇႁဝ်းၼႆႉၵေႃႈ ပေႃးဝႃႈ ႁဝ်းၵေႃႈလႄႇထိူၼ်ႇလႄႇ ႁႆႈလႄႇ ၼႃးလႄႇလွႆ ၵႂႃႇလူၺ်ႈၵၼ် ၵႂႃႇၼႂ်းၼႃးၵေႃႈ ၵႂႃႇလဵၼ်ႈ ၵႂႃႇႁႂ်ႈၼႆၶႃႈၼႃႇ။ ဢမ်ႇႁူႉတၢင်းၶဵဝ်တၢင်းမူၼ်ႈတၢင်းသိူဝ်း တေႃႈပေႃးႁဝ်းမႃးယူႇမိူင်းပိူၼ်ႈၼႆႉ ဢေႃႈ မႃးဝူၼ်ႉလႆႈၶိုၼ်း ဢေႃႈ သင်မိူဝ်ႈၵူၼ်းလဵၵ်ႉ သင်ၵႂႃႇယူႇၼႂ်းၼႃး ဢေႃႈ လူမ်းၵေႃႈမႃးလီၸိူင်ႉၼၼ် လူမ်းၵေႃႈလီ ဢႃႇၵၢတ်ႇလီၸိူင်ႉၼၼ်ၶႃႈၼႃႇ။ သၽႃႇဝ ၽိင်ႈသၽႃႇဝလီၶႃႈၼႃႇ။ ၵႃႈတီႈႁဝ်းမႃးယူႇမိူင်းပိူၼ်ႈ မၼ်းမီးၶႃႈ ၸိူင်ႉၼၼ်ၶႃႈ မီးပႃႇ မီးထိူၼ်ႇ မီးလွႆ ႁႂ်ႈၵႂႃႇၵိၼ်မၢၵ်ႇမူင်ႈၵႃႈလၢင်းၸိူင်ႉမိူင်းႁဝ်း မီးၶႃႈ။ တၢင်းသိူဝ်းၸိူင်ႉၼၼ် ႁႃယၢပ်ႇၼႃႇၶႃႈ။ ၵၢၼ်တီႈႁဝ်းမႃးယူႇမိူင်းပိူၼ်ႈ ၵၢၼ်တီႈၵႂႃႇလႄႇထိူၼ်ႇလႄႇလွႆ တၢင်းမူၼ်ႈတၢင်းသိူဝ်း ၸဝ်ႈၵဝ်ႇ ၵဵဝ်ႇၵၢပ်ႈသိုဝ်ႉ တၢင်းၵိၼ်တၢင်းယႅမ်ႉ ၵႂႃႇၵိၼ်ၼႂ်းထိူၼ်ႇၼႂ်းလွႆၸိူင်ႉ ဢမ်ႇသူႈမီးၶႃႈ။ ဢမ်ႇမီးႁႃႉၼႆ တႄႉဢမ်ႇၸႂ်ႈၶႃႈၼႃႇ။ မီးဢေႇ တိုဝ်ႉတၢင်းဢေႇၼႃႇၶႃႈ။ တႃႇတေမီး တႃႇတေၸိူင်ႉၼၼ် တႃႇတေလႆႈၶိုၼ်း ၸၢတ်ႈပၢၼ်ၸိူင်ႉၼၼ်ၶႃႈၼႃႇ။ တႃႇတေလႆႈၵဵဝ်ႇမူၼ်ႈမူၼ်ႈသိူဝ်းသိူဝ်းၸိူင်ႉၼၼ်ၶႃႈ။ ဢၼ်ပူၼ်ႉမႃးၵေႃႈ မၼ်းပူၼ်ႉမႃးၶႃႈၼႃႇ။ ၵမ်ႈၼမ်ၵေႃႈပူၼ်ႉမႃးယူႇၼႃႇၶႃႈ။ ၵၢၼ်တီႈႁဝ်းတိုၵ်ႉယူႇၼႆႉ ၸႂ်ႉၸၢတ်ႈပၢၼ်ယူႇၸွမ်းၵူၼ်းလွၵ်ႈၶၢင်ႈၼႆႉ ႁႂ်ႈလီတီႈသုတ်းၶႃႈၼႃႇ။ ႁႂ်ႈ မၼ်းဝႃႈ တႃႇတေတူၺ်းထိုင်ၵေႃႈ တႃႇတေလၢတ်ႈၸိူင်ႉၵေႃႈ လၢတ်ႈၼႆၶႃႈၼေႃႈ။ ၵေႃႈၸိူင်ႉၶႃႈၼေႃႈ။ မၢႆသွင် ၶႃႈတေဢမ်ႇလၢတ်ႈၵၼ်လိၵ်ႈဝႃႈၼႃႇ။ မၢႆသၢမ်ၼႆႉ ၼႃႈႁၵ်ႉတေႃႇၵူၼ်းၵူႈၵေႃႉ ၼႃႈႁၵ်ႉတေႃႇၵူၼ်းၵမ်ႈၼမ်ၶႃႈၼႃႇ။ ၼႆၶႃႈၼႃႇ။ ဢဝ်ၸိူင်ႉဝႃႈ ႁဝ်းဝႃႈ ၸဵမ်မႃး ၽူႈၸၢႆးၸဵမ်ဝႃႈ ၽူႈယိင်းၸဵမ်ဝႃႈၼေႃႈ ၸဵမ် ပေႃႈမႄႈ ၼႃႈဢႃဢုဢၢဝ် ၵူႈၵေႃႉၶႃႈၼႃႇ။ ၵၢၼ်တီႈႁဝ်းယူႇၸွမ်းတူင်ႇဝူင်း ႁဝ်းမႃးယူႇမိူင်းပိူၼ်ႈသေၵေႃႈလီ ယူႇမိူင်းႁဝ်းသေၵေႃႈလီၼႃႇ။ ၵၢၼ်တီႈႁဝ်းဢွၵ်ႇၵႂႃႇႁႃသိုဝ်ႉၶွင်သေၵေႃႈလီၶႃႈၼႃႇ။ ႁၼ်ၵူၼ်းၸိူင်ႉၶႃႈ ႁၼ်ၵူၼ်းထဝ်ႈၵူၼ်းၵႄႇၸိူင်ႉၼႆၼႃႇ ႁႂ်ႈမေႃယူႇသေၼပ်ႉယမ်လႄႈ ႁႂ်ႈၼႃႈႁၵ်ႉတေႃႇၵူၼ်းၵူႈၵေႃႉၶႃႈၼႃႇ။ ႁႂ်ႈပဵၼ်ၵူၼ်းၵႆႉယုမ်ႉၵႆႉယၢၼ် မေႃယုမ်ႉမေႃယၢၼ်ၶႃႈၼႃႇ။ ၵူၼ်းၼႃႈႁၵ်ႉတေႃႇၵူၼ်းၵူႈၵေႃႉၸိူင်ႉႁိုဝ်ၼႃႇ ၶႂ်ႈလၢတ်ႈၸိူင်ႉႁိုဝ်ၼႃႇ ၶႃႈတေဢမ်ႇမေႃသပ်းလႅင်းၶႃႈၼႃႇ။ ၵေႃႈၼၼ်ႉဝႆႉၶႃႈၼေႃႈ ႁႂ်ႈမေႃၼႃႈႁၵ်ႉတေႃႇၵူၼ်းၵမ်ႈၼမ်ၶႃႈၼႃႇ။ ႁႂ်ႈဢမ်ႇပဵၼ်ၵူၼ်းဢမ်ႇၸၢင်ႈၵူၼ်းၼေႃႈ ၵေႃႈလႆႈသိုဝ်ႈသိုဝ်ႈၵူၼ်းၼၼ်ႉၶႃႈၼႃႇ။ မၢႆသၢမ် မၢႆသီႇၼႆႉ ၵူႈလွင်ႈၼၼ်ႉ ယူႇတီႈႁဝ်းယုမ်ႇၶႃႈ မၢႆသီႇၶႃႈၼႃႇ။ ၵူႈလွင်ႈ တၢင်း ၵမ်းၶႃႈၼႃႇ တေဝႃႈၶႃႈ ၵူႈလွင်ႈၵူႈပိူင်ၶႃႈၼႃႇ ၵူႈလွင်ႈၵူႈပိူင် ပေႃးႁဝ်းယုမ်ႇမႃးၶႃႈၼႃႇ ပေႃးႁဝ်းယုမ်ႇမႃး မၼ်းပဵၼ်လႆႈ ၵမ်ႈၼမ်မၼ်းၵေႃႈတေပဵၼ်လႆႈၶႃႈၼႃႇ။ ပေႃးႁဝ်းယုမ်ႇမႃး မၼ်းပဵၼ်လႆႈ မၼ်းၵေႃႈတေဢမ်ႇပဵၼ်လႆႈၶႃႈၼႃႇ။ ၵူႈလွင်ႈၼႆႉ ယူႇတီႈတၢင်းယုမ်ႇယမ်ၵူႈဢၼ်ၼေႃႈၶႃႈၼႃႇ။ ပေႃးယုမ်ႇမႃး မၼ်းႁဵတ်းလႆႈၼႆၵေႃႈ ဢလူဝ်ႇလူဝ်ႇမၼ်းၶႃႈၼႃႇ ဢလူဝ်ႇလူဝ်ႇတၢင်း ဢလူဝ်ႇလူဝ်ႇမၼ်း တေႁၼ်တၢင်းမႃးၶႃႈၼႃႇ တေႁၼ်တၢင်းမႃး တေႁၼ်တၢင်းမႃး မိူၼ်ၼင်ႇမီးပၼ်ႁႃဢၼ်မႃးႁႄႉတၢင်းၼႃႈၵေႃႈ ဢေႃႈ ပေႃးယုမ်ႇမႃး မၼ်းတေပူၼ်ႉဢဝ်လႆႈၼႆ ၵေႃႈတေႁႃလၢႆးၵႄႈမၼ်းၶႃႈၼႃႇ ႁႃလၢႆးၵႄႈ ႁႃလၢႆးသၢင်ႈမၼ်း တႃႇတေပူၼ်ႉဢဝ်လႆႈ ပွၵ်ႈတီႈၼိုင်ႈၶႃႈၼႃႇ။ ပေႃးယုမ်ႇမႃး မၼ်းတေဢမ်ႇပဵၼ်လႆႈၵေႃႈ မၼ်းတေဢမ်ႇပဵၼ်လႆႈၶႃႈ။ ပေႃးယုမ်ႇမႃး မၼ်းတေဢမ်ႇပဵၼ်လႆႈ ႁဵတ်းဢမ်ႇပဵၼ်လႆႈၼႆၵေႃႈ မၼ်းမိူၼ်ၼင်ႇမီးႁူဝ်ဢၼ်မႃးႁႄႉႁၢင်ႈဝႆႉ ဢေႃႈ ယုမ်ႇမႃး မၼ်းၵႂၢင်ၼႃႈလႄႈၼႆၵေႃႈ ဢေႃႈ မီးဢၼ်ၼႆႉမႃးႁႄႉဢဝ်ၵေႃႈ မၼ်းဢမ်ႇပူၼ်ႉတႃႇတေၵႄႈၶႆၶႃႈၼႃႇ။ ၸင်ႇၵၢၼ်တီႈႁဝ်းတတ်း ၵၢၼ်တီႈတၢင်းယုမ်ႇၼႆႉၵေႃႈ လွင်ႈယႂ်ႇၶႃႈၼႃႇ။ တၢင်းယုမ်ႇၼႆႉ ပေႃးမႃးဝူၼ်ႉတူၺ်းလႄႈ ၽူႈဢွၵ်ႇမႃးၼႂ်းၵမ်ႇၽႃႇၸိူဝ်းၼၼ်ႉၵေႃႈ ၸိုဝ်ႈဝႃႈ ၶဝ်ႁဵတ်းမိူၼ်ၼင်ႇ ၽူႈၶူင်သၢင်ႈၽူင်း ၽူႈၶူင်သၢင်ႈၵႃး ၽူႈၶူင်သၢင်ႈ ၵူႈလွင်ႈ ၵူႈလွင်ႈ ၵူႈမဵဝ်းၶႃႈၼႃႇ။ ၸိုဝ်ႈဝႃႈ ၶဝ်ႁူႉလႄႈ ၶဝ်ႁဵတ်းၶႃႈၼႃႇ။ ၸိုဝ်ႈဝႃႈ ၶဝ်ႁူႉဝႃႈ ဢေႃႈ ပေႃးႁဵတ်းတေဢွၵ်ႇမႃး ၸိုဝ်ႈဝႃႈ ၶဝ်ႁူႉၼႃႇ ၶဝ်ယုမ်ႇယမ်ဝႆႉၶႃႈၼႃႇ ၶဝ်ယုမ်ႇယမ်။ ပေႃးႁဵတ်း ပေႃးၶႂ်ႈတေႁဵတ်းသၢင်ႈတႄႉ ႁဵတ်းတႄႉႁဵတ်းဝႃႈ ဝၼ်းၼိုင်ႈမၼ်းတေဢွၵ်ႇမႃး ၶဝ်ယုမ်ႇယမ်ၶႃႈ မိူၼ်ၼင်ႇၸႅၵ်ႉမႃႉၶႃႈၼႃႇ။ မိူင်း ၸႅၵ်ႉမႃႉ ၸိုဝ်ႈဝႃႈၶႃႈ ၵႂႃႇသမၵ်ႉႁဵတ်းၵၢၼ်ႁဵတ်းငၢၼ်းၵေႃႈ ပိူၼ်ႈႁပ်ႉၶႃႈၼႃႇ။ ၵူႈလွင်ႈၵူႈမဵဝ်း ႁဵတ်းသင်ၵေႃႈ ပိူၼ်ႈဢမ်ႇၶႂ်ႈႁပ်ႉ ပိူၼ်ႈဢမ်ႇၶႂ်ႈၼၼ်ႉၶႃႈၼႃႇ။ ၵႂႃႇသမၵ်ႉငၢၼ်းၼႆႉ သမၵ်ႉၵၢၼ်ၶႃႈၼႃႇ ၵႂႃႇ 24 ၵေႃႉၼႆႉ ပိူၼ်ႈတႃႇ 23 ၵေႃႉ ပိူၼ်ႈယွမ်းႁပ်ႉၵေႃႈ မီးမၼ်းၵေႃႉလဵဝ် ပိူၼ်ႈယွမ်းႁပ်ႉၵေႃႈ ၵေႃႈႁဵတ်းသင်ၵေႃႈ ၵႂႃႇႁဵတ်းၵၢၼ် ၵႂႃႇႁဵတ်းသင်ၵေႃႈ ပိူၼ်ႈဢမ်ႇၶႂ်ႈႁပ်ႉၶႃႈၼႃႇ။ ယွၼ်ႉၼၼ်ၵေႃႈ မႃးတႄႇသၢင်ႈပႅတ်ႈ မီးၵမ်းလွႆးလွႆး ၵေႃႈႁဵတ်းၵၢၼ်ႁဵတ်းမႃး ထိုင်ၼႆႉ ဢွၵ်ႇမႃးၼႂ်းၵမ်ႇၽႃႇ ၽူႈၶူင်သၢင်ႈလူတ်ႉ ၽူႈၶူင်သၢင်ႈၵႃးၵေႃႈ ႁဵတ်းၸဝ်ႈတူၵ်းသုမ်း ၸဝ်ႈတူၵ်းသုမ်းထႅင်ႈၶႃႈၼႃႇ။ မီးၽႂ်ၵေႃႉလႂ်မႃးယိုၼ်ယၼ်ပၼ်ဝႃႈ ပေႃးႁဵတ်းတေဢွၵ်ႇမႃးၶႃႈၼႃႇ ၶဝ်ယုမ်ႇယမ်ဝႃႈ ပေႃးၶတ်းၸႂ်ႁဵတ်း ၸဝ်ႈၶတ်းၸႂ်ႁဵတ်းထႅင်ႈတိၵ်းတိၵ်း မၼ်းဢွၵ်ႇမႃးၶႃႈၼႃႇ။ ၵူႈလွင်ႈယူႇတၢင်းယုမ်ႇမၼ်းဢဝ်မႃးသေၶႃႈၼႃႇ။ ၶႃႈတေဢမ်ႇပေႃးလဝ်ႈယၢဝ်းၶႃႈ လဝ်ႈပွတ်းပွတ်းၵေႃႈ ပီႈၼွင်ႉၶဝ်ၵေႃႈ ဢၼ်လီသိူမ်ၵေႃႈသိူမ် ဢၼ်လီၽိူမ်ႉၵေႃႈၽိူမ်ႉၵႂႃႇထႅင်ႈ ဢဝ်တၢင်းႁူႉပီႈၼွင်ႉၽိူမ်ႉၼႃႇ ပီႈၼွင်ႉၶဝ်ၵေႃႈ တၢင်းႁူႉတေတိုဝ်းလီၶႃႈတင်းၼမ်ၼႃႇ။ ၵေႃႈ မႃးသေ မိူဝ်ႈၵွၼ်ႇတီႈမၼ်းၶဝ်ႈမႃးႁႃၵၼ် ၵမ်းၼႃႇ ဢေႃႈ မၢႆႁႃႈၼႆႉ ႁႂ်ႈပဵၼ်ၵူၼ်း မၢႆႁႃႈၼႆႉ ႁႂ်ႈပဵၼ်ၵူၼ်းထမ်ႇမတႃႇ တီႈမီးသၼေႇၶႃႈဝႃႈ။ ဢၼ်ၼႆႉ သၼေႇၵႂၢမ်းတႆး တေဝႃႈ ႁႂ်ႈ ၶႃႈတေဢမ်ႇပေႃးႁူႉတီႈပွင်ႇၼႃႇ တေဝႃႈၶႃႈၵေႃႈ တေဝႃႈ ပေႃးပိၼ်ႇတႆးတႄႉတႄႉ ၶႃႈတေဢမ်ႇပေႃးႁူႉၼႃႇ တေဝႃႈ သၼေႇၼႆႉ ၶႃႈမႃးသပ်းလႅင်း ၸိုင်ဝႃႈ ႁႂ်ႈပဵၼ်ၵူၼ်းထမ်ႇမတႃႇၼႃႇ ဢမ်ႇႁၢင်ႈလီၶႃႈၼႃႇ ဢမ်ႇႁၢင်ႈ ပဵၼ်ၽူႈၸၢႆးသေဝႃႈ ပဵၼ်ၽူႈယိင်းသေဝႃႈ ဢမ်ႇႁၢင်ႈလီ ဢမ်ႇႁၢင်ႈလဝ်း ဢမ်ႇၼႃႈၸုင် ဢမ်ႇႁၢင်ႈလီ ဢမ်ႇႁၢင်ႈလဝ်းၶႃႈၼႃႇ လၢတ်ႈသိုဝ်ႈသိုဝ်ႈ ပဵၼ်ၸိူင်ႉၼၼ်။ တေဝႃႈပဵၼ်ၵူၼ်း ႁႂ်ႈပဵၼ်ၵူၼ်းမေႃ တိတ်းၸၼ် ပဵၼ်ၵူၼ်းတိတ်းၸၼ်ပိူၼ်ႈၼႆၶႃႈၼႃႇ ႁႂ်ႈပဵၼ်ၵူၼ်း ပေႃးမၼ်းႁၼ်ၵေႃႈ ႁႂ်ႈပိူၼ်ႈ ဢေႃႈ ႁႂ်ႈပိူၼ်ႈပေႃးၶႂ်ႈႁၵ်ႉ ႁႂ်ႈပိူၼ်ႈပေႃးဢဵၼ်တူ ၸိူင်ႉဝႃႈ ၵႂၢမ်းထႆးဝႃႈ ၼႃႈဢဵၼ်တူၶႃႈၼႃႇ ဢမ်ႇၸႂ်ႈၼႃႈသူင်သၢၼ်ၶႃႈ ၼႃႈဢဵၼ်တူၶႃႈၼႃႇ ပဵၼ်ၵူၼ်းၼႃႈဢဵၼ်တူၶႃႈၼႃႇ ပဵၼ်ၵူၼ်း ပိူၼ်ႈႁၼ် ဢေႃႈ ပိူၼ်ႈဝႃႈ ၵူၼ်းၵေႃႉၼႆႉ လီႁၵ်ႉၵႄႈ ပဵၼ်ၸိူင်ႉၼႆၶႃႈၼႃႇ မၼ်းပဵၼ် ပိူၼ်ႈႁၼ်ႁဝ်းသေဢမ်ႇဝႃႈ ႁဝ်းႁၼ်ပိူၼ်ႈသေဢမ်ႇဝႃႈ ပေႃးႁဝ်းၵၢၼ်တီႈႁဝ်းၶဝ်ဢွၵ်ႇ မွၵ်ႇၶွၵ်ႇပိူၼ်ႈ မွၵ်ႇၼပ်ႉယမ်ပိူၼ်ႈၸိူင်ႉၼႆ မၼ်းႁဵတ်းႁႂ်ႈႁဝ်းပဵၼ်ၵူၼ်းၼၼ်ႉၶႃႈၼႃႇ ပဵၼ်ၵူၼ်းမီးသၼေႇ ပဵၼ်ၵူၼ်းၼႃႈသူင်သၢၼ် ၼႃႈဢဵၼ်တူၶႃႈၼႃႇ။ ႁဝ်းဢမ်ႇတၵ်းႁၢင်ႈလီၶႃႈၼႃႇ ၵူၼ်းႁဝ်း မိူၼ်ၼင်ႇၶႃႈယၢမ်ႈယူႇမႃးတၢင်းတႂ်ႈၸိူင်ႉၼႆ ဝၢင်းၵေႃႉၶႃႈၼႃႇ ၶဝ်ဢမ်ႇႁၢင်ႈလီၶႃႈၼႃႇ ပဵၼ်ၵူၼ်းယူဝ်းယူဝ်းဝႆႉ ပဵၼ်ၵူၼ်းထမ်ႇမတႃႇယူဝ်းယူဝ်း တေဝႃႈ လၢႆးဝႆႉ လၢႆးလၢတ်ႈလၢႆးၸႃ လၢႆးၸႃ လၢႆးဝႆႉဝၢင်းတူဝ် လၢႆးတႅင်ႇၼႃႈတႅင်ႇၶေႃးၶူဝ်း ပေႃးၼႆၵေႃႈ ထမ်ႇမတႃႇ လၢႆးတႅင်ႇၼႃႈတႅင်ႇတူဝ် မၼ်းၵေႃႈ ထမ်ႇမတႃႇ တေဝႃႈ ပိူၼ်ႈမေႃယုမ်ႉမေႃယၢၼ် မေႃၵပ်းသိုပ်ႇလၢတ်ႈၸႃ ၸိူင်ႉၼႆၶႃႈၼႃႇ။ ၵူႈလွင်ႈၸိူင်ႉၼႆ မၼ်းမႃးၽိူမ်ႉထႅမ်မၼ်း တူဝ်ၶိင်း လၢႆးလၢတ်ႈလၢႆးၸႃ ၵူႈလွင်ႈလွင်ႈ မၼ်းႁဵတ်းႁႂ်ႈၶဝ်ၼႃႈၸုင်ၸၼ်ၶႃႈၼႃႇ။ ၼၼ်ႉၶႃႈ ႁႂ်ႈပဵၼ်ၵူၼ်းထမ်ႇမတႃႇ ဢမ်ႇတၵ်း လိၵ်ႈသမ်ႉပီႈၼွင်ႉၶဝ် ဢမ်ႇႁၢင်ႈလီ ဢမ်ႇလဝ်ႈၵေႃႈ ဢမ်ႇပဵၼ်ၶႃႈၼႃႇ။ ႁႂ်ႈပဵၼ်ၵူၼ်းၶတ်းၸႂ်သၢင်ႈ ႁႂ်ႈပဵၼ်ၵူၼ်းမေႃလၢတ်ႈမေႃၸႃ မေႃၵုမ်းၵွမ်းၼွမ်းတူဝ်ၸဝ်ႈၶႃႈၼေႃႈ ႁႂ်ႈႁၢင်ႈၶႃႈၼႃႇ။ ၶႃႈလၢတ်ႈတေ မၼ်းတေမိူၼ်ၵႂႃႇ မၼ်းၼႆႉၶႃႈၼႃႇ မၼ်းၵေႃႈ ဢၼ်တီႈၶဝ်မၢႆ 6 ၼႃႇ။ မၢႆ 6 ၵေႃႈ ၶႂ်ႈတေႃႇမႃးတီႈၶေႃႈမိူင်းၵႆၼႃႇၼေႃႈ။ ၵႂၢမ်းထႆးဝႃႈ ဢွမ်ႇၼွမ်းထွမ်ႇတူဝ်ၼေႃႈ၊ ႁႂ်ႈပဵၼ်ၵူၼ်းမေႃယွမ်း မေႃၵုမ်းၵွမ်းၼွမ်း ၵုမ်းၵွမ်းၼွမ်းၽွင်ႈၼေႃႈ။ ပေႃးၵုမ်းၵွမ်းၼွမ်းတူဝ်တေႃႇၵူၼ်းဢၼ်တီႈသုင်ႁဝ်း ဢၼ်တီႈမီးၸၼ်ႉထၢၼ်ႈသုင်သေႁဝ်း မိူၼ်ၼင်ႇၸဝ်ႈၼၢႆးႁဝ်း ၸဝ်ႈၼၢႆးႁဝ်း မိူၼ်ၼင်ႇၵူၼ်းဢၼ်မီးၸၼ်ႉထၢၼ်ႈသုင်ႁဝ်း ၼိုင်ႈၵူၼ်းသွင်ၵူၼ်း ႁဝ်းၵုမ်းၵွမ်း ၼႂ်းၼၼ်ႉၶဝ် ပိူၼ်ႈၵေႃႈတေႁၵ်ႉႁွမ်ၸူမ်း ႁၵ်ႉႁွမ်ၸူမ်းသိူဝ်းၼၼ်ႉၼႃႇ ႁၵ်ႉႁဝ်းပဵၼ်ၵူၼ်းၸဝ်ႈၼၼ်ႉၼႃႇ မၢႆၼိုင်ႈၼႃႇ။ လႄႈၵေႃႈ ပေႃးႁဝ်းၵုမ်းၵွမ်းၼွမ်း ၵပ်းသိုပ်ႇလၢတ်ႈၸႃတေႃႇ ဢူၺ်းၵေႃႉႁူမ်ႈငၢၼ်းႁဝ်း ဢူၺ်းၵေႃႉႁူမ်ႈတူင်ႇဝူင်းႁဝ်းလီၵၼ်ၼႃႇ ဢူၺ်းၵေႃႉၶႃႈ ၼမ်ႉၸႂ်ၸဝ်ႈၼၢႆးၶႃႈၼႃႇ ပေႃးလၢတ်ႈတေႃႇလီ မၼ်းၵေႃႈႁဵတ်းႁႂ်ႈပိူၼ်ႈဢဝ် ၶႂ်ႈသိုဝ်ႇသၢၼ် ၶႂ်ႈၵပ်းသိုပ်ႇႁဝ်း ၶႂ်ႈပဵၼ်ဢူၺ်းၵေႃႉၵၼ်။ ပေႃးမၼ်း ၶႃႈယူႇတၢင်းတႂ်ႈ ၶႃႈယူႇၽူးၵဵတ်ႇ မၼ်းတေမီး ၶဝ် မၢင်ၵေႃႉၶႃႈၼႃႇ ၶဝ်ႁဵတ်းလၢၼ်ႉဢႃႁၢၼ် ၶဝ်ႁဵတ်းလၢၼ်ႉဢႃႁၢၼ် မၼ်းလီၶႂ်ႈၵပ်းသိုပ်ႇၼႃႇ ၸိူင်ႉႁိုဝ် မၼ်းၸုင်ၸၼ် မၼ်းၸုင်ၸၼ် မိူၼ်ၼင်ႇႁဝ်းႁႃးၼႆၶႃႈၼႃႇ ပေႃးဝႃႈႁဝ်းၵႂႃႇႁၼ်လၢႆးသၢင်ႈ လၢႆးၸၢင်ႈ ႁၼ်ပိူၼ်ႈ ဢေႃႈ တီႈၶဝ်ၵေႃႈ တီႈၼၼ်ႈ ၸိူင်ႉၼႆ မၼ်း ၶဝ်ၼၼ်ႉၶႃႈ ၶဝ်ၼၼ်ႉ ၶဝ်မေႃလွင်ႈၵပ်းသိုပ်ႇၼၼ်ႉၶႃႈၼႃႇ ၶဝ်မေႃလွင်ႈၸိူင်ႉၼၼ်ၵေႃႈ ၶဝ်မေႃၵုမ်းၵွမ်းၼွမ်းၼၼ်ႉၶႃႈၼႃႇ။ တီႈသမ်ႉၶဝ် ပိူၼ်ႈၶဝ်ၸၼ်ႉထၢၼ်ႈသေ လဵၵ်ႉ ပိူၼ်ႈၸၼ်ႉ တေဝႃႈၶႃႈ ပိူၼ်ႈၸၼ်ႉထၢၼ်ႈလဵၵ်ႉသေ ၶဝ်ၵေႃႈမေႃၵုမ်းၵွမ်းၼွမ်းတူဝ် ပေႃးၵႂႃႇႁၼ် ဢေႃႈ မၼ်းႁဵတ်းႁႂ်ႈႁဝ်း ဢေႃႈ ၵူၼ်းၵေႃႉၼႆႉ မိူၼ်ၼႆ မိူၼ်ၼႆ ပဵၼ်ၵူၼ်းမေႃၼွမ်းတူဝ် ပဵၼ်ၵူၼ်းမေႃၸိူင်ႉၼႆ မၼ်းႁဵတ်းႁႂ်ႈႁဝ်း မီးၵၢင်ၸႂ် ၶႂ်ႈၵပ်းသိုပ်ႇ ၶႂ်ႈၶဝ်ႈႁႃၵူၼ်းၵေႃႉၼၼ်ႉၶႃႈၼႃႇ။ ၵၢၼ်ၶဝ်ႈႁႃၵူၼ်း ပေႃးသုင်မႃႇၼမႃႇတႅတ်ႈ ပဵၼ်ၵူၼ်းၸၼ်ႉထၢၼ်ႈသုင်သုင် မႃးႁဵတ်းၶႂ်ႈၼၼ်ႉ ပိူၼ်ႈၶဝ်ၵေႃႈၶႂ်ႈၶဝ်ႈႁႃၵူၼ်းၼႆႉ ၶဝ်ၵျိူၵ်ႈၶႃႈၼႃႇ ၵူၼ်းတီႈမီးမႃႇၼ ၵူၼ်းတီႈထၢင်ႇတူဝ်ၶႃႈၼႃႇ မႃး ၶဝ်ၶႃႈၼႃႇ ၸိူင်ႉၼၼ်ၼႃႇ ႁႂ်ႈပဵၼ်ၵူၼ်းမေႃၼွမ်းထွမ်ႇတူဝ် ၼင်ႇၵႂႃႇ ၸိူင်ႉၶႃႈၶႂ်ႈလၢတ်ႈၶႃႈၼႃႇ ပေႃးၵႂႃႇၸွမ်းတႃႈၸွမ်းတၢင်းၼႆႉ ၵိုတ်းပႂ်ႉတၢင်းၾႆးၶဵဝ်ၾႆးလႅင်ၼႆႉၼႃႇ ၵေႃႈဢမ်ႇၸႂ်ႈၾႆးၶဵဝ်ၾႆးလႅင် ၵေႃႈၸွမ်းတၢင်း ၶဝ်ၵႂႃႇ ၵိုတ်းၸွမ်းတၢင်း လူတ်ႉၵႃးၵႃး ၽၢၼ်ႇၽၢၼ်ႇၼႃႇ တီႈဝႃႈ ပေႃးမီးၼိုင်ႈ ၼိုင်ႈလမ်းသွင်လမ်း မႃးၵိုတ်းပၼ်ႁဝ်းၶႃႈၼႃႇ မႃးၵိုတ်းပၼ်ႁဝ်း ႁႂ်ႈႁဝ်းၶၢမ်ႈတၢင်းၵႂႃႇ ၵွၼ်ႇႁဝ်းတေၶၢမ်ႈတၢင်းၵႂႃႇၼၼ်ႉၶႃႈၼႃႇ ႁဝ်းၵေႃႈယုၵ်ႉမိုဝ်းဝႆႈၵၼ်ၶႃႈၼႃႇ ယုၵ်ႉမိုဝ်းႁူမ်ၸူမ်း တေဝႃႈဝႆႈႁိုင်ႁိုင်ၶႃႈၼႃႇ ယုၵ်ႉမိုဝ်းႁူမ်ၸူမ်းပိူၼ်ႈၼႆ ဝႆႈႁူမ်ၸူမ်းပိူၼ်ႈႁႂ်ႈၼႆၶႃႈၼႃႇ။ ၼၼ်ႉၵေႃႈ ၵႅင်ႇၵႄႈၽၢၼ်ႇၵႂႃႇၶႃႈ လႆႈပူၼ်ႉ လႆႈပူၼ်ႉၶႃႈၼႃႇ ၵႂႃႇၼၼ်ႉၶႃႈၼႃႇ။ တေဝႃႈၵႂႃႇၵိုတ်းၼႂ်းတၢင်းၵေႃႈ သိုဝ်ႈသိုဝ်ႈၵေႃႈ မႆႈတဵမ်ၸႂ်ၶႃႈၼႃႇ ႁဝ်းပႆၵႂႃႇ မၼ်းတေႁူမ်ၸူမ်းၶႃႈၼႃႇ ၸိူင်ႉၼၼ်ၼႃႇ။ ယဝ်ႉၵေႃႈ ၵူၼ်းတီႈႁၼ်ႁၼ် ၵူၼ်းတီႈဢၼ်ၼၼ်ႉၵေႃႈ မၼ်းၵေႃႈ ပေႃးလႆႈ ဢေႃႈ ဝႃႈၵူၼ်းၵေႃႉၼႆႉ မိူၼ်ၼႆ မိူၼ်ၼႆ ၵေႃႈ ပိူၼ်ႈၵေႃႈတေႁၼ် ႁူမ်ၸူမ်းၼႂ်းၸႂ်ပိူၼ်ႈၶႃႈ။ ၵၢၼ်တီႈႁဝ်း ပိူၼ်ႈၼပ်ႉယမ်ႁဝ်းၵေႃႈ ႁူမ်ၸူမ်းၶႃႈၼႃႇ၊ တီႈႁဝ်းၼပ်ႉယမ်ပိူၼ်ႈ ႁဝ်းၵေႃႈ မိူၼ်ၼင်ႇဝႃႈ သိုဝ်ႈသိုဝ်ႈၵေႃႈ ၵႃးသွင်လမ်းၶႃႈၼႃႇ၊ ၵႃးသွင်လမ်းမႃးၽႃႇၶႃႈၼေႃႈ၊ မႃးၽႃႇၵၼ် ၵႃးတၢၼ်ႇၸွတ်ႇၼႆၶႃႈၼေႃႈ၊ ႁဝ်းလုၵ်ႉလမ်းၼႃႈတၢင်းမႃးၽႃႇသႂ်ႇၶႃႈၼေႃႈ၊ ႁဝ်းၽႃႇသႂ်ႇၵေႃႈ ၵူၼ်းလမ်းၼႃႈၶႃႈၼႃႇ ဢၢင်ႈလူင်းလႃႇႁဝ်းၶႃႈၼႃႇ၊ ဢၢင်ႈလူင်းမႃး ဢဝ်မၼ်းလႃႇႁဝ်း ဝႃႈၶဝ်ၸွတ်ႇယူႇၸႂ်ၸႂ် ႁဝ်းၵႂႃႇၽႃႇၼႆၶႃႈၼႃႇ၊ တေဝႃႈႁဝ်းၵွၼ်ႇ ႁဝ်းလူင်းၵႂႃႇၼႆ ႁဝ်းယုမ်ႉယုမ်ႉငႅၼ်ႉငႅၼ်ႉၼႆ ဢေႃႈ ၶေႃထူတ်ႉထီး ထူတ်ႉထီးၶႃႈၼႃႇ ယွၼ်းၶႂၢင်းတႄႉတႄႉၶႃႈ ၶႃႈဢမ်ႇလႆႈတင်ႈၸႂ်ၶႃႈ ယဵပ်ႇၺႃးတီႈပလိၵ်ႈ ယဵပ်ႇၺႃးတီႈပၢင် ၼႂ်းပိူင်တႅင်းၶႃႈၼေႃႈ ယဵပ်ႇၺႃးတီႈပၢင်ၵေႃႈ ၽႃႇၺႃးၸိူင်ႉၼႆၵၼ် ၵၢၼ်တီႈၶဝ်ႁၼ်ၼႃႈယုမ်ႉၼႃႈၵီႈယဝ်ႉ တၢင်ႇၶဝ်လႃႇၼႆႉ ၶဝ်ပဵၼ်လႃႇၶႃႈ တၢင်ႇၶဝ်လႃႇ 100 ၶႃႈ တၢင်းလႃႇတေယွမ်းလူင်းၶႃႈ ပဵၼ်ဝႃႈ 50 တၢင်ႇၶဝ်တၢင်းၽိတ်း 100 လႄႈ 50 ၶႃႈ တႄႇဝႃႈၶဝ်တၢင်ႇလႃႇ 50 ၶဝ်တေလႃႇၼႃႇ ၵၢၼ်ယုမ်ႉၵၢၼ်ၼႆႉ မၼ်းလွင်ႈယႂ်ႇၼႆႉၶႃႈၼႃႇ ယွၼ်းႁႂ်ႈပဵၼ်ၵူၼ်းလီ ၼႆႉၶႃႈ ႁႂ်ႈပဵၼ်ၵူၼ်းမေႃယုမ်ႉမေႃယၢၼ်ႇၼေႃႈ ယႃႇပေႁႂ်ႈပဵၼ်ၵူၼ်းတီႈၼႃႈၶဵင်ႈတႃၶႅင်ၼႃႇ။ မိူဝ်ႈၶႃႈ ၵွၼ်ႇတီႈၶႃႈပႆႇယူႇၵႂႃႇ ပႆႇယူႇၽူးၵဵတ်ႇၼႃႇၶႃႈ သိုဝ်ႈသိုဝ်ႈ ၸဵမ်မိူဝ်ႈၶႃႈၸၢင်ႈမႃးမိူင်းထႆး မွၵ်ႈ 1 ပီ မွၵ်ႈ 1 ပီ ပီပၢႆၵၼ်ၼႃႇၶႃႈၼႃႇ ၶႃႈပဵၼ်ၵူၼ်းၼႃႈၶဵင်ႈတႃၶႅင်ၼႃႇၶႃႈၼႃႇ ပဵၼ်ၵူၼ်းၼႃႈ ပဵၼ်ၵူၼ်းၼႃႈ တေဝႃႈတေႃႈလဵဝ်ၶႃႈၵေႃႈ ပဵၼ်ၵူၼ်းၼၼ်ႉဢိတ်းၼႃႇၶႃႈၼႃႇ ၵေႃႈပေႃးဝႃႈ တေလႆႈမေႃယုမ်ႉမေႃယၢၼ်ႇဝႆႉၶႃႈၼေႃႈ မႃးႁႃၶႃႈၼႃႇ ဢႁူဝ်းၶႃႈၼေႃႈ ဢွမ်ႇၼွမ်းထွမ်ႇ ပဵၼ်ၵူၼ်းဢွမ်ႇၼွမ်းထွမ်ႇတူဝ် မေႃယွမ်းတူဝ်ၶွင်ၵၼ်ၼႃႇ မႃး ပိၵ်ႉသမ်ႉပိူၼ်ႈၼႆႉ ၸၼ်ႉထၢၼ်ႈသေ ႁဝ်းလဵၵ်ႉသေ ႁဝ်းပဵၵ်ႉ ႁဝ်းၵေႃႈ ႁႂ်ႈမေႃၵုမ်းၵွမ်းၼွမ်းတူဝ်ၶွင်ၵၼ်ၼႃႇ မႃးႁူဝ်းၶႃႈၼႃႇ ပီႈၼွင်ႉၶဝ် တေပွင်ႇၸႂ် တေပွင်ႇလီၼႃႇယဝ်ႉၼေႃႈ။ ၶႃႈၵေႃႈ ၼင်ႇၶႃႈမေႃလၢတ်ႈ ၶႃႈၵေႃႈမေႃလၢတ်ႈၼၼ်ႉၼႆၶႃႈၼေႃႈ။ မိူဝ်ႈၵွၼ်ႇ တီႈၶေႃႈမၢႆ 7 ၶႃႈၼႃႇ။ ၼႆၵေႃႈ ၶႃႈယၢမ်ႈလၢတ်ႈဢဝ် တေဝႃႈ ၶႃႈမႃးလၢတ်ႈသမ်ႉ မႃးလၢတ်ႈၼၼ်ႉထႅင်ႈၵမ်း။ လူင်းတိုၼ်းၼႂ်းတူဝ်ၸဝ်ႈၵဝ်ႇၼႆႉ ဢမ်ႇမီးၶၢတ်ႇတိုၼ်းၶႃႈၼႃႈ။ လူင်းတိုၼ်းၼႂ်းတူဝ်ၸဝ်ႈၵဝ်ႇ လူင်းတိုၼ်းၼႂ်းတၢင်းႁူႉ လူင်းတိုၼ်းၼႂ်းပၢႆးယူႇလီ လူင်းတိုၼ်းၼႂ်းထၵ်ႉသႃႇ ၵၢၼ်လဵပ်ႈႁဵၼ်းႁႃတၢင်းႁူႉ မၢင်ၵၢၼ် လူင်းတိုၼ်းၼႂ်းယၢင်ႇသဵင်ႈဝႃႈၶႃႈၼေႃႈ။ ပိၵ်ႉသမ်ႉႁဝ်းဢမ်ႇႁူႉ တေလူင်းတိုၼ်းၼႂ်းလႂ်ၵေႃႈ ႁႂ်ႈလူင်းတိုၼ်းၼႂ်းတၢင်းႁူႉ ႁႃလဵပ်ႈႁဵၼ်းၶႃႈၼေႃႈ ႁႃလဵပ်ႈႁဵၼ်း မီးၶၢဝ်းယၢမ်းႁႃလဵပ်ႈႁဵၼ်း မီးငိုၼ်းႁႃ ဢဝ်ငိုၼ်းႁဝ်းၸႂ်ႉၸၢႆႇသိုဝ်ႉ ဢၼ်တေပူၵ်းပွင်ၸၢတ်ႈပၢၼ်ႁဝ်းၶႃႈၼႃႈ။ တီႈဝႃႈ လႃႈသီႇသိုဝ်ႉၵေႃႈ လူင်းတိုၼ်းတူဝ်ၸဝ်ႈၵဝ်ႇၼေႃႈ။ ၵွၼ်ႇတီႈႁဝ်း ပေႃးတေလူင်းတိုၼ်းၼႂ်းမၢင်မဵဝ်းၶႃႈၼႃႈ လူင်းတိုၼ်းသိုဝ်ႉၼၼ်ႉသိုဝ်ႉၼႆႉၼႃႈ ႁဝ်း ၵၢၼ်တီႈႁဝ်းလဵပ်ႈႁဵၼ်း တၢင်းမီးတၢင်းႁူႉၼႃႈ မၼ်းၸၢင်ႈတူၵ်းသုမ်းငၢႆႈၶႃႈ။ ပိၵ်ႉသမ်ႉ ၼၼ်ႉၶႃႈ မၼ်းတူၵ်းသုမ်းငၢႆႈယူႇၼႃႈၶႃႈ။ ပေႃးလူင်းတိုၼ်းၼႂ်းတၢင်းႁူႉၼႃႈ ႁဝ်းမီးတၢင်းႁူႉၼႆ ၵႂႃႇႁဵတ်းၵၢၼ်ၼၼ်ႉၵေႃႈ မၼ်းတေၸွင်ႇမၼ်းၼႃႈ။ ၵၢၼ်တီႈႁဝ်းမီးတၢင်းႁူႉ ႁဵတ်းသင်ၵေႃႈ မၼ်း တႃႇတေၶိုၼ်ႈယႂ်ႇၵေႃႈ မၼ်းယၢပ်ႇၼႃႈၶႃႈ။ လူင်းတိုၼ်းၼႂ်းတၢင်းႁူႉ တၢင်းသုတ်းသုတ်းၵၼ် ၼိုင်ႈၵေႃႉလဵၵ်ႉ ၼိုင်ႈလဵၵ်ႉ ၼိုင်ႈလဵၵ်ႉ ၼိုင်ႈၼၼ်ႉ လီၵၼ်ၼႃႈ။ လႄႈ တၢင်းႁူႉၼႂ်းတူဝ်ၸဝ်ႈၵဝ်ႇၼႃႈ။ မၢႆ 7 မႃးၵႂႃႇတီႈမၢႆ 8 ၶႃႈၼေႃႈ။ ၶၢဝ်းယၢမ်းဢမ်ႇယၢမ်ႈပႂ်ႉႁဝ်းၶႃႈၼႃႈ။ မၢႆ 8 ၶႃႈၼေႃႈ။ ၶၢဝ်းယၢမ်းဢမ်ႇယၢမ်ႈပႂ်ႉႁဝ်း တေႁဵတ်းသင် တေသၢင်ႈသင်ၵေႃႈ ႁဵတ်းၵႂႃႇလႃႈ ပီႈၼွင်ႉၶဝ်ဝႃႈ။ တေႁဵတ်းသင် တေသၢင်ႈသင် ႁဵတ်းသင်ၵေႃႈ ႁဵတ်းၵႂႃႇလႃႈ ၶၢဝ်းယၢမ်းဢမ်ႇယၢမ်ႈပႂ်ႉၶႃႈ။ ဢူၼ်ႈၼႆႉၶႃႈ မၢင်ၵေႃႉၶႃႈၼႃႈ မိူဝ်ႈၵၢၼ်တီႈႁဝ်းတိုၵ်ႉၶိုၼ်ႈလူင်းလဵၼ်ႈ ပူၼ်ႉမႃး 4-5 ပီ ၵေႃႈၵမ်းဝႆႉၶႃႈၼႃႈ။ မိူဝ်ႈဝၼ်းတေႃႈလဵဝ် ၽၢၼ်ႇမႃး ၽၢၼ်ႇပူၼ်ႉမႃး 4-5 ပီ ၵေႃႈၵမ်းဝႆႉ။ မိူဝ်ႈယူႇႁူင်းႁဵၼ်းၼေႃႈ တေႃႈလဵဝ်ၵမ်းဝႆႉ။ ၽယၢမ်းယူႇတီႈၼၼ်ႈ ထိုင်မႃးယၢႆႉမႃးတီႈ ၶၢႆႉမႃးတီႈၼႆႈၵေႃႈ ၶၢဝ်းယၢမ်းဝႆႉၼႃႇၼႃႇ ၶၢဝ်းယၢမ်းဝႆႉၼႃႇ ထႅင်ႈ 10 ပီ 20 ပီ တေမိူဝ်ႈၵႂႃႇတၢင်းၼႃႈၵေႃႈ ဢမ်ႇႁူႉၼႃႇ။ ယွၼ်ႉၼႃႇၶႃႈ ၶႂ်ႈႁဵတ်းသင် ၶႂ်ႈသၢင်ႈသင် ၶႂ်ႈၵိၼ်သင်ၵေႃႈ ၵိၼ်ၶႃႈၼႃႇ။ ၼႆႉၵေႃႈ ဢမ်ႇၸႂ်ႈဝႃႈ ႁႂ်ႈၵိုတ်းလိူဝ်ႈၵႃႈလႃႈ ႁဝ်းဝႃႈ တၢင်ႇတၢင်ႇယၢင်ႇၼေႃႈ။ ၶႂ်ႈႁဵတ်းၶႂ်ႈသၢင်ႈၵေႃႈ ယႃႇပေသူၼ်ၸႂ် ယႃႇပေၵုမ်ႇသူၼ်ၸႂ်ၵူၼ်းၼႃႇၶႃႈၼႃႇ။ ၶႂ်ႈႁဵတ်းၶႂ်ႈသၢင်ႈၵေႃႈ ယႃႇသူၼ်ၸႂ်ၶႃႈ။ ၼင်ႇၶႃႈမႃးႁဵတ်းဝီႇတီႇဢူဝ်ႇၸိူင်ႉၼႆၶႃႈ ၵေႃႈဢမ်ႇပေႃးသူၼ်ၸႂ်ဝႃႈ ပိူၼ်ႈၶႂ်ႈတူၺ်း ဢိၵ်ႇသမ်ႉ ပိူၼ်ႈၶႂ်ႈတူၺ်း ပိူၼ်ႈၶႂ်ႈတူၺ်းၵေႃႈ ဢမ်ႇပဵၼ်သင်။ ပေႃးမီး ဢိၵ်ႇသမ်ႉၼႃႇၶႃႈ ဢတ်းဝီႇတီႇဢူဝ်ႇလူင်း ႁႂ်ႈပေႃးၵူၼ်းတူၺ်း မီးၼိုင်ႈၵေႃႉသွင်ၵေႃႉ ပိူၼ်ႈလႆႈတၢင်းႁူႉၸွမ်း ၶႃႈႁဵတ်းလူင်းၼႆ ၶႃႈၵေႃႈႁၢၼ်ႉၸႂ်ၶႃႈ။ ၶႃႈၵေႃႈဢမ်ႇလႆႈမုင်ႈမွင်းဝႃႈ ပိူၼ်ႈတေမႃးတူၺ်းပဵၼ်ၼၼ်ႉၶႃႈၼႃႇ။ ၶႃႈ မၼ်းၵေႃႈထမ်ႇမတႃႇ တေႁဵတ်း ၶႂ်ႈႁဵတ်းသင် ၶႂ်ႈသၢင်ႈသင် ႁဵတ်းၶႃႈၼႃႇ။ ၶႂ်ႈၵိၼ်သင်ၵေႃႈၵိၼ်ၶႃႈၼႃႇ။ ၸူဝ်ႈတိုၵ်ႉမီးဢဵၼ်မီးႁႅင်းၼႆႉ ပဵၼ်ၶႃႈၵေႃႈ ၵႃႈလၢႆလၢႆ ဢႃႇယု 10 ၵေႃႈမီးၼိုင်ႈပွၵ်ႈ၊ ဢႃႇယု 20 ၵေႃႈမီးၼိုင်ႈပွၵ်ႈ၊ 30 ၵေႃႈမီးၼိုင်ႈပွၵ်ႈ၊ 40 ၵေႃႈမီးၼိုင်ႈပွၵ်ႈ။ ပူၼ်ႉပူၼ်ႉၵႂႃႇၼႆႉ မၼ်းၸၢင်ႈလႅင်းၸႂ်ၶႃႈၼႃႇ။ ၵၢၼ်တီႈႁဝ်းလႆႈႁဵတ်း ၵၢၼ်တီႈႁဝ်းလႆႈႁဵတ်းၼႆႉ မၼ်းယင်းလီသေ ဢမ်ႇလႆႈႁဵတ်း ၸဝ်ႈလႆႈလႅင်းၸႂ်တေႃႇၸူဝ်ႈၶႃႈၼႃႇ။ တေၵႆႉႁၼ်ၶႃႈၼႃႇ ၼႂ်းတိၵ်ႉတွၵ်ႉ ၼႂ်းယူႇထုပ်ႉ ပိူၼ်ႈၵႆႉထၢမ်ၵူၼ်းဢၼ်တီႈၶဝ်ဢႃႇယု 40၊ 50 ၶႃႈၼႃႇ။ ၵူၼ်းပိူၼ်ႈထၢမ်ဝႃႈ ၼႂ်းၸၢတ်ႈပၢၼ် ၸၢတ်ႈပၢၼ်ၼႆႉ ဢၼ်လႅင်းၸႂ်ပိူၼ်ႈသုတ်းပဵၼ်လွင်ႈ ၶဝ်ၵေႃႈလၢတ်ႈဝႃႈ ဢၼ်လႅင်းၸႂ်တီႈသုတ်း ၼႂ်းၸၢတ်ႈပၢၼ် ဢမ်ႇတၼ်းလႆႈႁဵတ်းဢၼ်ၼႆႉ ဢမ်ႇတၼ်းလႆႈသၢင်ႈၼႆႉ ယွၼ်ႉၵူဝ်ပိူၼ်ႈသႄႉပိူၼ်ႈၼႄး ပိူၼ်ႈၼႄးၸိူင်ႉၶႃႈၼႃႇ။ ၵူဝ်ပိူၼ်ႈၼၼ်ႉၶႃႈၼႃႇ။ ၵူဝ်ပိူၼ်ႈသႄႉ ၵူဝ်ပိူၼ်ႈၼႄး ဢမ်ႇႁတ်းႁဵတ်းသၢင်ႈၶႃႈၼႃႇ။ ၵူဝ်ပိူၼ်ႈဝႃႈ ၵူဝ်ဢမ်ႇဢွင်ႇမၢၼ် ဢမ်ႇႁတ်းႁဵတ်းသၢင်ႈသင် ၵေႃႈယူႇဝႃႈ လူင်းလူႇလူင်းၶိင်း ဝၼ်းယဝ်ႉဝၼ်းၶႃႈၼႃႇ။ ၼႆႉၶႃႈ ၼႆႉၵေႃႈ ၽႂ်ၵိၼ် ၼႆႉၶႃႈ ၽႂ်ၵိၼ်ထုၼ်တွင်ႉမၼ်းၵူၼ်းၼႆႉၶႃႈ ၵေႃႈဢမ်ႇလႆႈမႃးသဵၼ်ႈၼႄပီႈၼွင်ႉ ၵေႃႈဢမ်ႇလႆႈမႃးဝႃႈ ပေႃးဝႃႈ ဢၼ်ၼၼ်ႉ ႁႂ်ႈမေႃၼၼ်ႉၽွင်ႈၼႃႇ။ ၼႆႉၶႃႈၼႃႇ ၶၢဝ်းယၢမ်း ယၢမ်းပိူဝ်ႈ ၶၢဝ်းယၢမ်းမၼ်းၵႂႃႇတၢင်းၼႃႈၼႃႇ။ မၼ်း 10 ပီ 20 ပီ တေမိူၼ်ႁိုဝ်ၵေႃႈ ဢမ်ႇႁူႉၼႃႇ။ ပေႃးဢမ်ႇႁဵတ်းဝႆႉဝၼ်းၼႆႉ ဢမ်ႇႁဵတ်းဝႆႉဝၼ်းၼႆႉလီ ဢမ်ႇသၢင်ႈဝၼ်းၼႆႉ ပေႃးလီလီၼႃႇ ဢမ်ႇမီးၽႂ်လိူဝ်ၼၼ်ႉၼႃႇ ၶႃႈၼႃႇ။ ႁႂ်ႈၸႂ်ႉၶၢဝ်းယၢမ်းတီႈမီးယူႇၼႆႉ ႁႂ်ႈမီးၽွၼ်းလီၶႃႈၼႃႇ။ မီးၽွၼ်းလီ ႁဵတ်းတီႈၶႂ်ႈႁဵတ်း သၢင်ႈတီႈၶႂ်ႈသၢင်ႈ ၵိၼ်တီႈၶႂ်ႈၵိၼ်ၶႃႈၼႃႇ ၵႂႃႇတီႈၶႂ်ႈၵႂႃႇၶႃႈၼႃႇ။ ၶႂ်ႈၵႂႃႇယူႇတၢင်ႇမိူင်းဢႃႈ ၸိူင်ႉၶႃႈၼႆႉၶႃႈ ၶႃႈမီးယိူင်းမၢႆ ယိူင်းဢၢၼ်း ၶႂ်ႈၵႂႃႇယူႇတၢင်ႇမိူင်းၶႃႈၼႃႇ။ ၶႃႈပေႃးၼႃႇ ပေႃးယူႇတီႈၵဝ်ႇတီႈလဵဝ်ၵေႃႈ မၼ်းၵေႃႈ ႁဵတ်းႁႂ်ႈတၢင်းႁူႉႁဝ်း ဢမ်ႇၶိုပ်ႈၼႃႈတိုဝ်းတွၼ်းၶႃႈၼႃႇ။ ၵၢၼ်တီႈႁဝ်းယူႇတီႈၵဝ်ႇတီႈလဵဝ် တၢင်းႁူႉဢမ်ႇတိုဝ်းတွၼ်းၶႃႈၼႃႇ။ မၼ်းတၢင်းႁူႉဢမ်ႇတိုဝ်းတွၼ်း မၼ်းမိူၼ်ၼင်ႇပႃယူႇၼႂ်း ၸိူင်ႉၶႃႈ ယူႇၼႂ်းဢွင်ႈတီႈ ၼမ်ႉၼွင် ၼမ်ႉၼွင် ဢွၵ်ႇလွၵ်းတိၼ်ၵႂၢႆးဢႃႈ မၼ်းဝူၼ်ႉဝႃႈ ၼမ်ႉၼွင်ၼႆႉ ၼွၵ်ႈတိၼ်ၵႂၢႆး ယိုၼ်ႈယႂ်ႇၼႃႇ တေဝႃႈမၼ်းပႆႇၵႂႃႇႁၼ်ၼမ်ႉသမုတ်ႉတရႃႇတူၺ်းၶႃႈလူး။ မိူၼ်ၼႆၶႃႈၼႃႇ ပိူင်တႅၵ်ႈ မၼ်းတေဝႃႈႁဝ်းၼႆၵေႃႈ ႁဝ်းၵေႃႈႁၼ်ၶႃႈၼႃႇ။ မၢင်ၵေႃႉၶႃႈၼႃႇ မႃးမိူင်းထႆးႁဝ်း ၸဵတ်းပဵၼ် 10 ပီ 20 ပီ ယူႇတီႈၵဝ်ႇတီႈလဵဝ်ၶႃႈၼႃႇ ၼႆႉၶႃႈ ဢမ်ႇလႆႈသႄႉၶႃႈၼႃႇ ၶႃႈသိုဝ်ႈသိုဝ်ႈၶႃႈၼႃႇ။ တေဝႃႈ တၢင်းဝူၼ်ႉႁဝ်းၽၢႆႇၼႆႉ ၽၢႆႇ မၼ်းတေမိူၼ်ၵၼ်ၼႃႇ။ တေဝႃႈ ႁဝ်းဝႃႈ ထွမ်ႇတူၺ်းၶႃႈလႃႈ မႃးမိူင်းထႆးပဵၼ်လၢႆလၢႆပီ မႃးယူႇတီႈၵဝ်ႇတီႈလဵဝ်ၼႆႉ မၼ်းလီဢႃႈ ၵေႃႈလီယူႇၶႃႈ သမ်ႇလပ်ႉ တွၼ်ႈတႃႇၶဝ်ၶႃႈၼႃႇ။ တေဝႃႈ ပေႃးတွၼ်ႈတႃႇၵူၼ်းတႄႉတႄႉၶႃႈၼႃႇ ပိူၼ်ႈဝႃႈ ၽူႈဢွင်ႇမၢၼ်ၶဝ်လၢတ်ႈဝႃႈ ယႃႇပေယူႇတီႈၵဝ်ႇတီႈလဵဝ်ၶႃႈၼေႃႈ။ ယူႇ 1 ပီ 2-3 ပီ ပေႃးပႆႇမီးႁိူၼ်းၼႃႈႁိူၼ်းၼႃႇ ပေႃးမီးၼႃႈႁိူၼ်းၼႃႇ ၵေႃႈယူႇတီႈၵဝ်ႇတီႈလဵဝ်ၵေႃႈလႆႈယူႇၼႃႇ။ တေဝႃႈ ၵၢၼ်တီႈပႆႇမီးၼႃႈႁိူၼ်း ဢွၵ်ႇႁႃပိုတ်ႇလူၵ်ႈၽွင်ႈၶႃႈၼႃႇ ဢွၵ်ႇႁႃယူႇၼိုင်ႈတီႈ ယူႇၵၢၼ်ႁဵတ်း ယူႇတီႈၼႆႈတီႈၼႆႈၼႆႉ ဢွၵ်ႇၵႂႃႇယူႇတီႈ တီႈၼၼ်ႈ ၵၢၼ်ႁဵတ်းယူႇဢွင်ႈတီႈၼမ် ႁဝ်းတေမီးတၢင်းႁူႉၼႃႇ ဢေႃႈ တူင်ႇဝူင်းတီႈၼႆႈမိူၼ်ၼႆ ၵူၼ်းဢွင်ႈတီႈၼႆႈမိူၼ်ၼႆ ဢွင်ႈတီႈၼႆႈမိူၼ်ၼႆ ႁဝ်းတေမီးတၢင်းႁူႉၼမ် ၵၢၼ်တီႈႁဝ်းႁၼ်လူၵ်ႈၵႂၢင်ႈ ၼႆႉၵေႃႈ မိူၼ်ၼင်ႇၶႃႈ ပေႃးဝႃႈၶႃႈၵႂႃႇၼွၵ်ႈမိူင်း ၵႂႃႇယူႇၼွၵ်ႈမိူင်း ၶႃႈၵေႃႈႁႃလဵပ်ႈႁဵၼ်းဢင်းၵိတ်ႉလႆႈၶႃႈ တူဝ်လဵဝ်ၶႃႈၼႃႇ။ လဵပ်ႈႁဵၼ်းဢင်းၵိတ်ႉ လႄႈၵေႃႈမေႃဢင်းၵိတ်ႉလႆႈ ၶႃႈယူႇၼွၵ်ႈမိူင်းၵေႃႈ ပေႃးဝႃႈၶႃႈမေႃဢင်းၵိတ်ႉယဝ်ႉၼႃႇ ၸၢတ်ႈပၢၼ်တိူဝ်းလီၶႃႈၼႃႇ တိူဝ်းလီႁဝ်း ၵၢၼ်တီႈႁဝ်းယူႇတီႈၵဝ်ႇတီႈလဵဝ် ၵၢၼ်တီႈႁဝ်းယူႇၼွၵ်ႈမိူင်း ပေႃးမေႃဢၢၼ်ႇၵႂၢမ်းပိူၼ်ႈၼႃႇ ၶႂ်ႈၵႂႃႇယူႇၼွၵ်ႈမိူင်းတီႈလႂ်တီႈလႂ်ၵေႃႈ ပေႃးမေႃၵႂၢမ်းပိူၼ်ႈၶႅၼ်ႇ မီးငိုၼ်းၼႆ ၶႂ်ႈၵႂႃႇယူႇတီႈလႂ်ၵေႃႈ ႁဝ်းလႅတ်းႁဝ်းသႅဝ်း ႁဝ်းၵေႃႈၵႂႃႇလႆႈၵူႈတီႈၵၼ်ၼၼ်ႉၼႃႇၶႃႈ။ ႁႂ်ႈ ၶႂ်ႈယၢမ်ႈ ၶႂ်ႈယၢမ်ႈ ပေႃးၸိူင်ႉၶႃႈဝႃႈၼၼ်ၼေႃႈ ၶႂ်ႈယၢမ်ႈ ၶႂ်ႈၵႂႃႇလႄႇ ၶႂ်ႈယူႇၼၼ်ႉၵေႃႈ ယူႇၵၼ်ၼၼ်ႉၵေႃႈလီ ယူႇတီႈၵဝ်ႇတီႈလဵဝ်ၶႃႈၼႃႇ။ ၶႂ်ႈယၢမ်ႈဝႆႉၼႃႇၶႃႈ ဝႃႈ တူင်ႉၼိုင်ၵူႈမိူဝ်ႈၵူႈဝၼ်း ၵေႃႈမူတ်းသဵင်ႈၵႂႃႇ မၢင်ပွၵ်ႈၵေႃႈ ႁဝ်းဢမ်ႇတၼ်းလႆႈၽင်ႉ ယူႇတူဝ်လုမ်းၶဵင်ႇၶႃႈၵေႃႈ မၼ်းလႆႈ မၢင်ပွၵ်ႈၵေႃႈ ၵေႃႈယူႇတူဝ်လုမ်းၶဵင်ႇၶႃႈၵေႃႈ ၼၼ်ႉၼႃႇ ၼၼ်ႉၼႃႇ ၶႂ်ႈယၢမ်ႈပိူဝ်ႈ မႆႉၵွင်ႈတီႈမၢႆ 9 ၼႃႇ။ မၢႆ 9 ၼႆႉ ၶႃႈလၢတ်ႈဝႃႈ ဢၢၼ်ႇပပ်ႉလိၵ်ႈလႃႈၶႃႈၼႃႇ၊ ဢၢၼ်ႇပပ်ႉလိၵ်ႈလႃႈ ဢၢၼ်ႇၼင်သိုဝ်လႃႈ ဢၢၼ်ႇပပ်ႉလိၵ်ႈလႃႈၼႃႇ၊ သိုဝ်ႉပပ်ႉလိၵ်ႈမႃးလူၶႃႈ။ ဢၼ်ၼႆႉ ၶႃႈဢမ်ႇလႆႈဝႃႈ ၶႃႈ တေဝႃႈၶႃႈ ၵၢၼ်တီႈႁဝ်းသိုဝ်ႉ ဢၢၼ်ႇပပ်ႉလိၵ်ႈပပ်ႉလၢႆးၼႆႉ မၼ်းလီၼႃႇႁႃႉ ၼႆလႄႈ ၶႃႈၵေႃႈ ၵေႃႈလီယူႇၶႃႈၼေႃႈ လီယူႇ တႄႇဝႃႈ မၼ်း မၢင်ၵေႃႉတေထၢမ်ဝႃႈ ဢေႃႈ မၢင်ၵေႃႉၵေႃႈ ဢၢၼ်ႇပဵၼ်ၵၼ်ၼႆၵေႃႈ ၼႃႇၸႃႉပၢၼ်ၼေႃႈ ၵေႃႈ တမ်ႈလႅၵ်ႈလၢႆႈၼၼ်ႉၼႃႇ။ ပိူၼ်ႈၵေႃႈပဵၼ်ပိူၼ်ႈၶႃႈၼေႃႈ ပိူၼ်ႈၵေႃႈပဵၼ်ပိူၼ်ႈ ႁဝ်းၵေႃႈပဵၼ်ႁဝ်းယူႇၼႃႇ။ ၵၢၼ်တီႈႁဝ်းလူလိၵ်ႈလူလၢႆး တွင်းႁၼ် မၼ်းတေပူၵ်းပွင်ၸၢတ်ႈပၢၼ်ႁဝ်းၶႃႈၼႃႇ။ ဢၼ်တီႈပိူၼ်ႈႁူႉ ႁဝ်းၵေႃႈတေႁူႉၶႃႈ၊ ဢၼ်တီႈပိူၼ်ႈႁၼ် ႁဝ်းတေႁၼ်ၶႃႈၼႃႇ။ ပပ်ႉလိၵ်ႈမၢင်ပပ်ႉၶႃႈၼႃႇ ပိူၼ်ႈဢဝ်တင်းၸူဝ်ႈၸၢတ်ႈပၢၼ်မႃးၼႃႇ တင်းၸူဝ်ႈၸၢတ်ႈပၢၼ် 20 30 ပီ မႃးတႅမ်ႈႁဵတ်းပဵၼ်ၼႂ်းပပ်ႉပပ်ႉလဵဝ်ၶႃႈၼႃႇ မႃးတႅမ်ႈႁဵတ်းပဵၼ်ၼႂ်းပပ်ႉပပ်ႉလဵဝ် မၼ်းပဵၼ်ၼႂ်းပပ်ႉပပ်ႉလဵဝ် ႁဝ်းမႃးလူ 1 ဝၼ်း 2 ဝၼ်း သုတ်းၶႃႈၼႃႇ။ ၼၼ်ႉၼႃႇ မိူၼ်ၼင်ႇႁဝ်းလႆႈလဵပ်ႈႁဵၼ်း တင်းၸူဝ်ႈၸၢတ်ႈပၢၼ် ၵူၼ်းၼိုင်ႈၵေႃႉၼႃႇ ႁဝ်းဢမ်ႇတၢပ်ႈလူဝ်ႇၵႂႃႇႁႃတူၺ်း ဢၼ်တႄႉတႄႉၶႃႈၼႃႇ။ ႁဝ်းမႃးလူလိၵ်ႈလူလၢႆးလႄႈ တင်းဢူဝ်းတင်းႁၼ်ၼႃႇ။ ၵၢၼ်လူလိၵ်ႈလူလၢႆးၼႆႉ ၶႃႈလၢတ်ႈသိုဝ်ႈသိုဝ်ႈၼႃႇ မၼ်းလီတႄႉၶႃႈၼႃႇ။ ပေႃးၶႃႈဢမ်ႇမႃး ပေႃးၶႃႈ သင်ဝႃႈၶႃႈဢမ်ႇၶဝ်ႈမႃးၼႂ်းဝူင်းၵၢၼ် ၵၢၼ်လူလိၵ်ႈလူလၢႆးၼႆႉ ၸၢတ်ႈပၢၼ်ၶႃႈဢမ်ႇမိူၼ်ၼႆဢိတ်းၶႃႈ လၢတ်ႈသိုဝ်ႈသိုဝ်ႈ ဢၼ်ၼႆႉတႄႉတႄႉၶႃႈၼႃႇ။ တေႃႈလဵဝ်ၶႃႈ ၶႃႈတေၵိၼ်လဝ်ႈၵိၼ်ယႃႈၵႂႃႇ တမ်းဢမ်ႇႁူႉၼႃႇ ၵေႃႈဢမ်ႇၼႄႉၼွၼ်းၵၼ်ၶႃႈၼႃႇ။ ၼႆႉတႄႉတႄႉၶႃႈ သင်ဝႃႈၶႃႈဢမ်ႇၶဝ်ႈမႃးၼႂ်းဝူင်းၵၢၼ်ၼႆႉၶႃႈ ၸၢတ်ႈပၢၼ်ၶႃႈ ၶဝ်ႈဝူင်းတႄႉ ၶႃႈၵေႃႈ မိူဝ်ႈၶႃႈလဵၵ်ႉ ၶႃႈယူႇၸွမ်းဢူၺ်းၵေႃႉလီ ဢူၺ်းၵေႃႉလီၼႆႉ ယူႇၵျွင်းၵေႃႈ မိူဝ်ႈၸဝ်ႉဢရိယႃႉၸိူဝ်းၼႆႉ ၶဝ်ၵေႃႈသွၼ်ၼေႃႈ ၶဝ်ပဵၼ်ၵူၼ်းလူလိၵ်ႈလူလၢႆး ၶဝ်ၵေႃႈႁၼ် ၶဝ်ၵေႃႈၽိုၵ်းလူလိၵ်ႈလူလၢႆးမႃးၸွမ်းၶဝ်ၼႃႇ။ ၶႃႈလူလိၵ်ႈလူလၢႆးမႃး ၸဵမ်မိူဝ်ႈဢႃႇယု 12 13 ၼႃႇ မွၵ်ႈ 11 12 ၶႃႈၼႃႇ။ ၶႃႈယူႇၵျွင်းၵဝ်ႈ မိူဝ်ႈၶႃႈၸဝ်ႈသၢင်ႇ 9 ၶူပ်ႇၶႃႈၼႃႇ ၸဵမ်မိူဝ်ႈဢႃႇသၢၵ်ႈ 12 13 ၶႃႈၼႃႇ ၶႃႈလူတီႈမႃး ၸဵမ်မိူဝ်ႈၶႃႈၼၼ်ႉၶႃႈၼႃႇ။ ယႃႇဝႃႈၶႃႈမူႇၶႃႈၼႃႇ ၶႃႈလၢတ်ႈတႄႉၶႃႈၼႃႇ ၶႃႈလူလိၵ်ႈမႃး ၶႃႈယူႇပၢင်လူင် 4 ပီၶႃႈၼႃႇ ယူႇ 4 ပီၼႆႉ ၶႃႈၶဝ်ႈႁူင်းတူၺ်းလိၵ်ႈတင်း 4 ပီၶႃႈၼႃႇ ဢႃႇယု 11 12 ၶႃႈၼႃႇ ၶႃႈၶဝ်ႈႁူင်းတူၺ်းလိၵ်ႈၶႃႈၼႃႇ။ ၵေႃႈ မွၵ်ႈ 12 13 ၶႃႈၼေႃႈ မွၵ်ႈၼၼ်ႉၶႃႈၼေႃႈ မွၵ်ႈ 12 13 မွၵ်ႈၼၼ်ႉၶႃႈလႄႈ ၶဝ် မွၵ်ႈ 12 14 ၶႃႈၼေႃႈ ၶႃႈၵေႃႈ မူတ်းမွၵ်ႈၼၼ်ႉလႄႈ ၶဝ်ယဝ်ႉၵေႃႈ မိူဝ်ႈၶႃႈယူႇပၢင်လူင် တၢင်းႁူႉတၢင်းႁၼ်ၼႆႉၶႃႈ လဵပ်ႈႁဵၼ်းၼႃႇၶႃႈ တေႃႈၶႃႈ 14 15 ၼႆႉၶႃႈ ပေႃးလဵပ်ႈႁဵၼ်းၼႃႇၶႃႈ မိူၼ်ၼင်ႇ ၸဝ်ႈဢွၼ်ႇလႅင်းၼႆႉၶႃႈ ၸဝ်ႈဢွၼ်ႇလႅင်း ၽူႈၸဝ်ႈဢွၼ်ႇလႅင်း ပီႈလႅင်းၶႃႈၼႃႇ ဝီႇတီႇဢူဝ်ႇၶႃႈၼႃႇ တၢင်းႁူႉတၢင်းႁၼ် ၸိူင်ႉၼႂ်းၾဵတ်ႉၶႃႈၼႃႇ ၶႃႈတူၺ်းသုတ်းမူတ်းၶႃႈ တူၺ်းသုတ်းၵူႈပုၵ်ႈၶႃႈ သိုဝ်ႈသိုဝ်ႈၶႃႈ တူၺ်းသုတ်းမူတ်း တၢင်းပုၵ်ႈ ၵဵဝ်ႇဝႆႉ တၢင်းႁူႉတၢင်းႁၼ်ၶႃႈၼႃႇ ၼႂ်းယူႇထုပ်ႉၶႃႈၼႃႇ ၼႂ်းယူႇထုပ်ႉ ပီႈလႅင်းၶႃႈၼႃႇ ဢၼ်ယူႇထုပ်ႉၵဝ်ႇၶႃႈၼႃႇ ဢၼ်တီႈတေလႆႈ တေလႆႈၶၢႆၶႃႈၼႃႇ တေလႆႈမၼ်း ပီႈလႅင်း တေလႆႈၶၢႆၵေႃႈ တေလႆႈၶဝ်လူင်းၶၢဝ်ႇ တေမီးၵူၼ်းဢႃႇ ၵေႃႉယိပ်းဝႆႉၵေႃႈ လူင်းၶၢဝ်ႇ ပိၼ်ႇပႅတ်ႈလၢႆးၼေႃႈၶႃႈၼႃႇ ပိၼ်ႇပႅတ်ႈၸဝ်ႈၶွင်ၼႃႇ။ မိူဝ်ႈၼၼ်ႉပဵၼ် ပီႈလႅင်းလူင်းတၢင်းႁူႉတၢင်းႁၼ် တၢင်းႁူႉတၢင်းႁၼ်ၼႆႉ ၶႃႈတူၺ်းသုတ်းမူတ်းၶႃႈၼႃႇ ၶႃႈတူၺ်းသုတ်းမူတ်းယဝ်ႉ ၶႃႈတူၺ်းသမ်ႉမူတ်းယဝ်ႉၼႃႇ။ ၵေႃႈမိူၼ်ၼင်ႇ သၼ်ႁုၼ်ႈမႂ်ႇၸိူဝ်းၼႆႉၶႃႈ သၼ်ႁုၼ်ႈမႂ်ႇၶဝ်ဝႃႈ တေမီးလၢႆၵေႃႉၼႃႇ ၼင်ႇၼမ်ႉတဵင်းၶဝ်ၸိူဝ်းၼႆႉ လၢႆၵေႃႉ ၶဝ်လူင်းတၢင်းႁူႉတၢင်းႁၼ်ၶႃႈၼႃႇ ၶႃႈတူၺ်းသုတ်းၵူႈပုၵ်ႈၶႃႈၼႃႇ ၶႃႈတူၺ်းသုတ်း မိူဝ်ႈၶႃႈၵေႃႈလဵၵ်ႉၶႃႈၼႃႇ ၶႃႈတိုၼ်းလဵပ်ႈႁဵၼ်းတၢင်းႁူႉတၢင်းႁၼ်မႃးၶႃႈၼႃႇ တေဝႃႈ ပေႃးဢဝ်မႃးၸႂ်ႉၼႂ်းၸၢတ်ႈပၢၼ် မၼ်းၵေႃႈၶိုၼ်ႈယႂ်ႇၶႃႈ။ တေဝႃႈ ၶႃႈၵေႃႈဢဝ် ၶႃႈၵေႃႈၵဵပ်းဝႆႉ တၢင်းႁူႉတၢင်းႁၼ် မၢင်မဵဝ်းၶႃႈဢဝ်မႃးၸႂ်ႉၼႂ်းၸၢတ်ႈပၢၼ် မၢင်မဵဝ်းၶႃႈၵေႃႈ ဢၼ်လီၵေႃႈဢဝ် ဢၼ်လီၵေႃႈၼၼ်ႉၶႃႈၼေႃႈ။ တေဝႃႈ ၶႃႈၵေႃႈမႃးႁဵတ်းတီႈ ႁဵတ်းတီႈႁႂ်ႈဝႃႈဝႃႈလႄႈ ၵေႃႈဢမ်ႇလႆႈၶႃႈၼေႃႈ။ ၶႃႈၵေႃႈ ထိုင်မႃးဝၼ်းၼႆႉ ၶႃႈၵေႃႈတေလႆႈမႃးလၢတ်ႈမႃးၸႃလႄႈ တေႃႇပီႈၼွင်ႉၶဝ် မႃးပၼ်တၢင်းႁူႉပီႈၼွင်ႉၶဝ်လႆႈၶႃႈၼႃႇၼေႃႈ။ တၢင်းႁူႉတီႈၶႃႈ တီႈၽႅၼ်ႉမႃးတင်ႈတႄႇလဵၵ်ႉၶႃႈၼႃႇ တီႈၽႅၼ်ႉမႃး ႁႃမႃးၼႂ်းယူႇထုပ်ႉ တိၵ်ႉတွၵ်ႉၼႃႇ ၶႃႈၵေႃႈလႆႈၽႅၼ်ႉယူႇ တႃႇသေၵမ်ႈၼမ်ၶႃႈၼႃႇ လႆႈၽႅၼ်ႉယူႇၵမ်ႈၼမ် ႁဵတ်းမႃးပႃးပဵၼ်ၸဵမ်ၼၼ်ႉၼၼ်ႉၶႃႈၼႃႇ ၼၼ်ႉၶႃႈၼေႃႈ။ ပဵၼ်ၵူၼ်းဢၢၼ်ႇလိၵ်ႈဢၢၼ်ႇလၢႆး ႁႃတၢင်းႁူႉတၢင်းႁၼ်လႆႈပေႃးၶႃႈၼႃႇ။ ၵၢၼ်တီႈႁဝ်းယူႇၵႆပေႃႈၵႆမႄႈၼႆႉ ၸိူင်ႉတီႈဝႃႈၶႃႈ မႃးယူႇၵႆပေႃႈၵႆမႄႈၶႃႈၼႃႇ ပေႃႈမႄႈႁဝ်းၵေႃႈ ဢမ်ႇမႃးသင်ႇသွၼ်ႁဝ်းလႄႈၶႃႈၼႃႇ။ ႁဝ်းဢႃႇယု ႁဝ်းမႃးယူႇမိူင်းဝၢၼ်ႈမိူင်းပိူၼ်ႈ တေပေႃႈမႄႈႁဝ်းၵေႃႈ ဢမ်ႇမႃးသင်ႇသွၼ်ႁဝ်းၶႃႈၼႃႇ။ ဢူၺ်းၵေႃႉၵေႃႈ ဢမ်ႇပၼ်ၽၢင်ႁဝ်းၶႃႈၼႃႇ လွင်ႈတၢင်းႁူႉတၢင်းႁၼ်ၼႆႉ ဢူၺ်းၵေႃႉႁဝ်းမႃး ယူႇလၢႆလၢႆမႃး ဢူၺ်းၵေႃႉမႃးဢုပ်ႇပၼ်လွင်ႈတၢင်းႁူႉတၢင်းႁၼ်ၼၼ်ႉ မီးၶႃႈ။ ဢူၺ်းၵေႃႉဢုပ်ႇပၼ်လွင်ႈၵိုတ်းလၢႆးၼႃႇ ၵမ်ႈၼမ်ၶႃႈ။ ၼႆႉၵေႃႈ ဢမ်ႇၸႂ်ႈဝႃႈၵူႈၵေႃႉၼႃႇ ၵမ်ႈၼမ်ၶႃႈ ဢုပ်ႇပၼ်လွင်ႈၵိုတ်းလၢႆး ပူၼ်ႉၵႂႃႇဝၼ်းယဝ်ႉဝၼ်း လိူၼ်ယဝ်ႉလိူၼ် ပီယဝ်ႉပီၶႃႈၼႃႇ။ ၼႃႇၶႃႈ ၵၢၼ်ပေႃးဢမ်ႇမႃးပူၵ်းပွင်တူဝ်ၸဝ်ႈၵဝ်ႇ ဢမ်ႇၵုမ်းထိင်းၸၢတ်ႈပၢၼ်တူဝ်ၸဝ်ႈၵဝ်ႇ ၽႂ်မႃးတူၺ်းထိုင်ၸၢတ်ႈပၢၼ်ႁဝ်းၶႃႈလႃႇၶႃႈ ၽႂ်မႃးႁဝ်းပုၼ်ႈၽွၼ်းတူဝ်ၸဝ်ႈၵဝ်ႇၶႃႈလႃႇၶႃႈ ပေႃးၸၢတ်ႈပၢၼ်ၸဝ်ႈၵဝ်ႇတူၵ်းသုမ်း ပေႃႈမႄႈႁဝ်း ပေႃႈမႄႈၽႂ် ပေႃႈမႄႈၵူႈၵေႃႉၶႃႈၼႃႇ ၶႂ်ႈၸၢတ်ႈပၢၼ်လုၵ်ႈလၢင်းလီၶိုၼ်ႈၵူႈၵေႃႉၶႃႈၼႃႇ။ ၶႂ်ႈၸႂ်သင်ႇသွၼ်လီ ၶႂ်ႈလုၵ်ႈလၢင်းလီ ၶႂ်ႈၸႂ်သင်ႇသွၼ်ၵူႈၵေႃႉ တေဝႃႈ ပေႃးလုၵ်ႈလၢင်းဢမ်ႇဢဝ် ၵေႃႈသၢင်ႈၼႃႇ ၵေႃႈၼၼ်ႉၶႃႈၼေႃႈ လုၵ်ႈလၢင်းမၼ်းၵေႃႈယူႇတီႈလုၵ်ႈလၢင်းၼေႃႈ လႄႈၵေႃႈၼေႃႈ ၵွပ်ႈၼၼ်ၶႃႈ ႁႂ်ႈတူၺ်းထိုင်ၸၢတ်ႈပၢၼ်တူဝ်ၸဝ်ႈၵဝ်ႇလႄႈ ၶႂ်ႈၸႂ်ႁႃတၢင်းႁူႉတၢင်းႁၼ် တူဝ်ၸဝ်ႈ တႃႇတူဝ်ၸဝ်ႈၵဝ်ႇ တႃႇၸၢတ်ႈပၢၼ်တူဝ်ၸဝ်ႈၵဝ်ႇလီလီၶႃႈၼႃႇ။ ဢူဝ်ႇၶေႇၶႃႈၼေႃႈ ၵေႃႈလႆႈပေႃးလၢတ်ႈယၢဝ်း ၵေႃႈဝီႇတီႇဢူဝ်ႇယၢဝ်း ၵေႃႈႁႂ်ႈဢၢၼ်ႇပႃး လူပႃး ပႆႁႃတၢင်းႁူႉတၢင်းႁၼ်ၶႃႈၼႃႇ။ မၢႆ 10 ၶႃႈၼေႃႈ။ မၢႆ 10 ၶႃႈၼႃႇ။ တၢင်းႁၵ်ႉ ၶႃႈလၢတ်ႈ ၵေႃႈမႅၼ်ႈ ပဵၼ်တၢင်းႁၵ်ႉၼႃႇ တၢင်းႁၵ်ႉဢၼ်ပႃးတၢင်းႁူႉၶႃႈၼေႃႈ တေယိုၼ်းယၢဝ်းသေဢမ်ႇၵႃး တေမီးလွင်ႈၵတ်းယဵၼ်ပႃးထႅင်ႈၵွၼ်ႇဢေႃႈ။ မၢႆ 10 ၶႃႈၼႃႇ ႁူဝ်ၶေႃႈမႃး တၢင်းႁၵ်ႉဢၼ်မီးတၢင်းႁူႉၼၼ်ႉ တေၵႂႃႇယိုၼ်း တေၸုင်ၸၼ်ၵၼ်ၵႂႃႇယိုၼ်းယၢဝ်းၶၢဝ်းႁိုင်လႆႈဢမ်ႇၵႃး တေမီးပႃးလွင်ႈၵတ်းယဵၼ်ထႅင်ႈၵွၼ်ႇဢေႃႈ။ ၵၢၼ်တီႈႁဝ်းတီႈၼႃႈႁိူၼ်း ၵၢၼ်တီႈၼႃႈႁိူၼ်းၼႆႉၶႃႈ ဢမ်ႇတၢပ်ႈႁဵတ်းပၢင်ၶႅၵ်ႇ ဢမ်ႇတၢပ်ႈထၢမ်ပဵၼ်မိုၼ်ႇပဵၼ်လၢၼ်ႉပဵၼ်လၢၵ်ႈၶႃႈၼႃႇ ဢမ်ႇတၢပ်ႈထၢမ်ပဵၼ်ငိုၼ်းပဵၼ် ၵႃႈၼႆႉ ၶမ်းပဵၼ်သွင်သၢမ်ၸွႆႉ ၶမ်းပဵၼ်သွင်သၢမ်ၵျၢပ်ႈ ၶမ်းပဵၼ်သွင်သၢမ်ဝၢတ်ႇၶႃႈၼႃႇ ဢမ်ႇတၢပ်ႈၸိူင်ႉၼၼ်ၶႃႈၼႃႇ ဢမ်ႇတၢပ်ႈထၢမ်ပေႃးၵႃႈၼႆႉၶႃႈၼႃႇ ပေႃးတီႈႁဝ်းၵူၼ်းႁဝ်း ပေႃးၵူၼ်းမၼ်းလီၶႃႈၼႃႇ ပေႃးၵၼ်ႇတေႃးၶႃႈၼႃႇ ၽႆးၶႃႈမၼ်း ပေႃးၵူၼ်းမၼ်းလီၶႃႈၼႃႇ ပေႃးၵူၼ်းမၼ်းလီ ပေႃးတူင်ႇဝူင်းမၼ်းလီ ၵမ်းၼႆႉၼႃႇ ၽႆးၶႃႈမၼ်း ၵၼ်ႇတေႃးၶႃႈ ပေႃးၵူၼ်းမၼ်းလီ ပေႃးတူင်ႇဝူင်းမၼ်းလီ ၵူႈလွင်ႈတိုၼ်းလီၶႃႈၼႃႇ ဢမ်ႇတၢပ်ႈႁဵတ်းပၢင်ၶႅၵ်ႇလဵၵ်ႉလဵၵ်ႉလွၵ်ႉလွၵ်ႉ တေလႆႈမတ်ႉမိုဝ်းၵၼ် ၸႂ်ႈတႃႉၵေႃႈ ပေႃးၵူၼ်းမၼ်းလီ ပေႃးဢွင်ႈတီႈမၼ်းလီ ပေႃးႁဝ်းမေႃပွင်ႇၸႂ်ၵၼ် ၼၼ်ႉၶႃႈၼႃႇ ယွၼ်ႉၼၼ်ၶႃႈ တၢင်းႁၵ်ႉၶႃႈၼႃႇ တၢင်းႁၵ်ႉဢၼ်မီးတၢင်းႁူႉ တၢင်းႁၵ်ႉဢၼ်မီးတၢင်းႁူႉ ၵဵဝ်ႇၵပ်းလွင်ႈၼႃႈႁိူၼ်း ၵဵဝ်ႇၵပ်းလွင်ႈၵၢၼ်ပူၵ်းပွင်ၸၢတ်ႈပၢၼ်ၼႆႉ တိုၼ်းလီၶႃႈၼႃႇ တိုၼ်းမေႃၸုင်ၸၼ်ၵၼ်ၵႂႃႇလီလီၶႃႈၼႃႇ။ ၵူၼ်းတီႈပေႃးဢမ်ႇမီးတၢင်းႁူႉၼႆႉ ၵဵဝ်ႇၵပ်းလွင်ႈၼႃႈႁိူၼ်းၼႆႉ မီးပၼ်ႁႃၼႃႇ မီးပၼ်ႁႃၼႂ်းၼႃႈႁိူၼ်းၼႃႇ ပေႃးဢမ်ႇမီးငိုၼ်းၼႃႇ ပၼ်ႁႃၼႂ်းၼႃႈႁိူၼ်းၵိူတ်ႇၼႃႇ။ မၼ်း ၼႃႈႁိူၼ်းတႅၵ်ႇၶႃႈၼႃႇ ၼႃႈႁိူၼ်းတႅၵ်ႇ ႁၼ်ပီႈၼွင်ႉ ႁၼ်ၵူၼ်းတႆးၶႃႈၼႃႇ တီႈၼႃႈႁိူၼ်းၸဝ်ႈ တၢင်းႁူႉဢမ်ႇတဵမ်ထူၼ်ႈ ၼႃႈႁိူၼ်းတႅၵ်ႇမႃး ပဵၼ်ပေႃႈမၢႆႈမႄႈမၢႆႈ ဢႃႇယုယင်းလဵၵ်ႉယင်းလႅင်ၶႃႈၼႃႇ။ မၢင်ၵေႃႉၶႃႈၼႃႇ မၼ်းဢႃႇယုယင်းလဵၵ်ႉၶဝ်ၶႃႈၼႃႇ 20 လူင်းတႂ်ႈ ဢႃႇယုလဵၵ်ႉၶဝ်ၶႃႈၼႃႇ တီႈၵေႃႈ တီႈၼႃႈႁိူၼ်းၵေႃႈ ပဵၼ်ပေႃႈမၢႆႈမႄႈမၢႆႈၵေႃႈ မီးတင်းၼမ်ၼႃႇ ၼၼ်ႉၶႃႈ ႁႂ်ႈပဵၼ်ၵူၼ်းတီႈမီးတၢင်းႁူႉၼႃႇ ပဵၼ်ၵူၼ်းတီႈမီးတၢင်းႁူႉ ႁႃတၢင်းႁူႉလႄႈ ပူၵ်းပွင်ၼႃႈႁိူၼ်းတူဝ်ၸဝ်ႈၵဝ်ႇ ပူၵ်းပွင်ဢွင်ႈတီႈၼႃႈႁိူၼ်းတူဝ်ၸဝ်ႈၵဝ်ႇၼႃႇ ပဵၼ်ၵူၼ်းၸိူင်ႉၼၼ်ၼႃႇ ၸမ်ၼၼ်ၼႃႇ ၶွင်တႄႉၼႆႉ ပူၵ်းပွင် ႁူဝ်ၶေႃႈ ၼႆႉၶႃႈၵေႃႈ မႃးလၢတ်ႈထမ်ႇမတႃႇၼႆႉၵေႃႈ ၶႂ်ႈယူႇမႃး ပီႈၼွင်ႉၶဝ် ဢၼ်ၶႂ်ႈထွမ်ႇမႃး တေထွမ်ႇၼႆၼေႃႈ ဝႃႈၵေႃႈ ယဵၼ်ၸႂ်ထွမ်ႇၼႃႇ ၶႃႈၵေႃႈ လၢတ်ႈၵႂႃႇယူဝ်းယူဝ်း လၢတ်ႈၵႂႃႇလွႆးလွႆး မႃးၼႆႉလႄႈ ၼႆႉၶႃႈၼေႃႈ တၢင်းႁူႉတၢင်းႁၵ်ႉၵၼ် ဝႃႈတၢင်းႁူႉလႄႈ မၼ်း တီႈဝႃႈၶႃႈ မၼ်းတၢၼ်ႇၶိုၼ်ႈယႂ်ႇ မၼ်းၶိုၼ်ႈယႂ်ႇၶႃႈၼႃႇ။ ယဝ်ႉ ၸၢတ်ႈပၢၼ်ၵေႃႈ မီးလွင်ႈၽိတ်းပႅၵ်ႇမေႃးၵၼ်တင်းၼမ်ၶႃႈၼႃႇ။ ယဝ်ႉၶႃႈ ႁႃၵူၼ်းတီႈမီးတၢင်းႁူႉ ၵူၼ်းတီႈဢၼ်ယိူင်းမၢႆ ပဝ်ႉမၢႆမိူၼ်ႁဝ်း မၼ်း မိူဝ်ႈႁႂ်ႈမိူၼ်မူတ်း မၼ်းမိူၼ်ၶၢႆႉၶၢႆႉႁဝ်း ပေႃးပိူင်ႈႁႅင်းၶႃႈၼႃႇ။ ႁႂ်ႈ ၸိူင်ႉၵူၼ်းထႆးဝႃႈ သိၼ်သမိူဝ်ၵၼ်ၼၼ်ႉၶႃႈၼႃႇ။ ပဵၼ်ၵူၼ်းၼႆႉၶႃႈၼႃႇ။ ဢူဝ်ႇၶေႇၶႃႈၼေႃႈ မၢႆ 10 မႃးၵႂႃႇတီႈမၢႆ 11 ၶႃႈၼႃႇ။ မၢႆ 11 လႆႈဝႃႈ ယႃႇလိုမ်းလွင်ႈမူၼ်ႈသိူဝ်းမိူဝ်ႈၽွင်း ၸိူင်ႉၶႃႈ မိူဝ်ႈၽွင်းၵေႃႈယႂ်ႇမႃးၵွၼ်ႇ ယႃႇလိုမ်းလွင်ႈမူၼ်ႈသိူဝ်း ၽွင်းႁဝ်းတိုၵ်ႉပဵၼ်တႅၵ်ႇၶႃႈၼႃႇ ၽွင်းႁဝ်းတိုၵ်ႉၵေႃႉလဵၵ်ႉလဵၵ်ႉ ယႃႇပေလိုမ်းၶႃႈၼႃႇ ယႃႇပေလိုမ်းၼႆၶႃႈ ႁႂ်ႈဝူၼ်ႉထိုင်ၶိုၼ်းၶႃႈ မၢင် မိူၼ်ႁဝ်းၵေႃႉလဵၵ်ႉလဵၵ်ႉၶႃႈ ႁဝ်းယၢမ်ႈဝႃႈ ၵႂႃႇလႄႇႁိူၼ်းၼႆႉၶိုၼ်းၼႆႉ တေႃႇမၢၵ်ႇၶၢင်မၢၵ်ႇၼိမ်း ၸွမ်းဢူၺ်းၵေႃႉဢူၺ်းသဵဝ်ႈ ၼႆၼႃႇ ဝူၼ်ႉထိုင်ၶိုၼ်းၵေႃႈၵျေႃႇ ပဵၼ် ပေႃးဝၼ်းတၼ်းတၼ်း ၵႂႃႇလႄႇထိူၼ်ႇလႄႇလွႆၵေႃႈၵျေႃႇၼႃႇ ၵႂႃႇၶိုၼ်ႈတူၼ်ႈမႆႉတူၼ်ႈတွၵ်ႇ တေဝႃႈၶႃႈတေဢမ်ႇမေႃၶိုၼ်ႈၼႃႇ ဝႃႈၶၼ်လႆႈဢူၺ်းၵေႃႉ ၵႂႃႇလႄႇၼႆၼႃႇ လႄႇထိူၼ်ႇလႄႇလွႆ လႄႇၼမ်ႉ ၵျေႃႇၼႃႇ ၵျေႃႇလူင်းမူၼ်ႈသိူဝ်း ၸႂ်မႃးဝူၼ်ႉၶိုၼ်းၵျေႃႇၼႃႇ တေတေႃႇမၢၵ်ႇၶၢင်မၢၵ်ႇၼိမ်းၼႃႇ ယႂ်ႇမႃးၽႂ်မၼ်းၼႃႇ ပေႃးမေႃႁႃတၢင်းသိူဝ်းတႃႇတူဝ်ၵဝ်ႇ တၢင်းသိူဝ်းၼႆႉၵေႃႈႁၢႆၵႂႃႇၶႃႈၼႃႇ တၢင်းသိူဝ်းႁၢႆၵႂႃႇ တၢင်းသိူဝ်းႁၢႆၶႃႈၼႃႇ တၢင်းသိူဝ်းၼိုင်ႈယႂ်ႇသုင်မႃး မီးပုၼ်ႈၽွၼ်း ပုၼ်ႈၽွၼ်းတူဝ်ၸဝ်ႈၵဝ်ႇ ပုၼ်ႈၽွၼ်းၼႃႈႁိူၼ်း တေတူၺ်းထိုင်ၼႃႈႁိူၼ်း တေတူၺ်းထိုင်ၸၢတ်ႈပၢၼ်တူဝ်ၸဝ်ႈၵဝ်ႇ ပုၼ်ႈၽွၼ်းၼမ်မႃး တၢင်းသိူဝ်းႁၢႆၵႂႃႇၼႃႇ။ ဢူၺ်းၵေႃႉတီႈယၢမ်ႈႁူႉၸၵ်းၵၼ် ယႂ်ႇမႃးၸွမ်းၵၼ် ယူႇမႃးၸွမ်းၵၼ် ယၢမ်ႈၶိုၼ်ႈႁဵၼ်းၸွမ်းၵၼ် ၵေႃႈႁၢႆၵႂႃႇ ၵေႃႉတီႈၵေႃႉတၢင်း မၢင်ၵေႃႉၵႂႃႇမိူင်းၶႄႇ မၢင်ၵေႃႉၵႂႃႇမိူင်းထႆး မၢင်ၵေႃႉၵႂႃႇမိူင်းဢင်းၵိတ်ႉ မၢင်ၵေႃႉၵႂႃႇမိူင်းသိင်ႇၵပူဝ်ႇ မၢင်ၵေႃႉၵႂႃႇမိူင်းမလေးသျႃး မၢင်ၵေႃႉၵႂႃႇမိူင်းမၢၼ်ႈ ၵႂႃႇၵေႃႉတီႈၵေႃႉတၢင်းၼႃႇ။ ဢမ်ႇမီးၽႂ်ယူႇၸွမ်းႁဝ်းၵႂႃႇ တေႃႇသေႇတေႃႇၸူးၼႃႇ။ ႁႂ်ႈမေႃမူၼ်ႈသိူဝ်းၸွမ်း ၶၢဝ်းယၢမ်း မူၼ်ႈသိူဝ်းၸွမ်း ၶၢဝ်းယၢမ်းတေႃႈလဵဝ်ၽွင်ႈၵၼ်ၼေႃႈ။ ၵေႃႈဝႃႈ ၵဝ်ႇၵဝ်ႇၵေႃႈ ႁႂ်ႈဝူၼ်ႉၵေႃႈ ႁႂ်ႈမေႃဝူၼ်ႉၼႆၵေႃႈ ႁႂ်ႈမူၼ်ႈသိူဝ်းၸွမ်းမၼ်းၶိုၼ်းလႄႈ ႁႂ်ႈမေႃမူၼ်ႈသိူဝ်းၸွမ်း ၶၢဝ်းယၢမ်းတေႃႈၸဝ်ႈၵဝ်ႇၼေႃႈ။ ၶၢဝ်းယၢမ်းတေႃႈလဵဝ်ၵၼ်ၼႃႇ။ ပေႃးၵုမ်ႇဝူၼ်ႉထိုင်လွင်ႈမိူဝ်းၼႃႈၵိူၼ်းၼႃႇၵေႃႈ ၼမ်ၼႃႇပူၼ်ႉတီႈၼႃႇၵေႃႈ မၼ်းႁဵတ်းႁႂ်ႈႁဝ်းတုၵ်ႉၶႃႈၼႃႇ။ ႁဵတ်းႁႂ်ႈႁဝ်းတုၵ်ႉ ႁဵတ်းႁႂ်ႈႁဝ်းၵုမ်ႇမႆႈၸႂ်ၶႃႈၼႃႇ။ မိူၼ်ႁဝ်းၶႂ်ႈဢၼ်ၼႆႉ ပႆႇလႆႈၵေႃႈ ၸႂ်ၼႆႉမၼ်းတုၵ်ႉၼႆတႄႉၼႃႇ။ ၶႂ်ႈ ၶႂ်ႈလႆႈပပ်ႉလိၵ်ႈဢၼ် ဢမ်ႇလႆႈ ပႆႇမီးငိုၼ်းသိုဝ်ႉ ၵေႃႈတုၵ်ႉၶႃႈၼႃႇ၊ လႆႈ ဢမ်ႇလႆႈ ၵေႃႈတုၵ်ႉ၊ လႆႈပူၼ်ႉမႃး ဢၼ်လီ ပူၼ်ႉမႃး ဢၼ်လီ ၵေႃႈဝူၼ်ႉၸွမ်းမၼ်း ၵေႃႈတုၵ်ႉၶႃႈၼႃႇ။ မၢင်မဵဝ်း လဵဝ် မၢင်မဵဝ်းၵေႃႈဝူၼ်ႉ ဢၼ် မၢင်မဵဝ်းဢၼ်လီလီၵေႃႈဝူၼ်ႉၸွမ်း ၵေႃႈမီးတၢင်းသိုဝ်ႉ၊ မၢင်မဵဝ်း ဢၼ်လီပူၼ်ႉမႃး ၵေႃႈမီးတၢင်းသိုဝ်ႉ မီးတၢင်းၼမ်၊ လဵဝ် မၢင်မဵဝ်းၵေႃႈ ဢၼ်လီ ဢၼ်တုၵ်ႉၵေႃႈမီးတၢင်းၼမ်ၼႃႇ၊ ဢၼ်တုၵ်ႉ ဢၼ်ဝူၼ်ႉၵေႃႈ ဢၼ်တုၵ်ႉၼႃႇ ယွၼ်ႉၶႂ်ႈၵိုတ်းလိုဝ်ႈပႅတ်ႈ ၶႂ်ႈၵိုတ်းလိုဝ်ႈၶႃႈၼႃႇ၊ ၶႂ်ႈၵိုတ်းလိုဝ်ႈ ဢၼ်ဝူၼ်ႉ ဢၼ်လီတုၵ်ႉၼႃႇ ဢၼ်တုၵ်ႉၸႂ်ၼႃႇ ၶႂ်ႈၵိုတ်းလိုဝ်ႈပႅတ်ႈၶႃႈၼေႃႈ။ မၢႆ 11 ၵိုတ်းလိုဝ်ႈပႅတ်ႈလႄႈ မူၼ်ႈသိူဝ်းၸွမ်း ႁႂ်ႈမူၼ်ႈသိူဝ်းၸွမ်းဝူၼ်ႉ မူၼ်ႈသိူဝ်းၸွမ်း မိူဝ်ႈၽွင်းတီႈပဵၼ်တႅပ်ႇၼေႃႈ တီႈၵေႃႈလိူၵ်ႈၼႃႇ လႄႈ ႁႂ်ႈၵႂႃႇတူၺ်းၶိုၼ်းၶႅပ်းႁၢင်ႈၶႃႈၼႃႇ။ ယဝ်ႉထၢႆႇဝႆႉမွၵ်ႈ 4-5 ပီ 5 ပီၼႆႉၶႃႈၼႃႇ။ ပေႃးၵႂႃႇတူၺ်း ဢေႃႈ ႁဝ်းလႆႈဝူၼ်ႉဝႃႈ ဢေႃႈ ၸၢတ်ႈပၢၼ်ႁဝ်း လႅၵ်ႈလၢႆႈမႃးၼမ် လႅၵ်ႈလၢႆႈမႃးၼမ်ၼႃႇၼႆၶႃႈၼႃႇ။ ၵမ်းလဵဝ် ၵႂႃႇတူၺ်းၶိုၼ်းၶႅပ်းႁၢင်ႈ မိူဝ်ႈထၢႆႇပူၼ်ႉမႃး 4-5 ပီ ယဝ်ႉ ဝူၼ်ႉဝႃႈ ဢေႃႈ 4-5 ပီပူၼ်ႉမႃးၼႆႉ ယွၼ်ႉႁဝ်းပူၵ်းပွင်တူဝ်ၸဝ်ႈၵဝ်ႇ ယွၼ်ႉႁဝ်းႁဵတ်းၼႆလႄႈ ၸၢတ်ႈပၢၼ်ႁဝ်းလႆႈလီမႃးၵႃႈၼႆႉ ၸၢတ်ႈပၢၼ်ႁဝ်းမိူၼ်ၼႆမိူၼ်ၼႆ မၼ်းႁဵတ်းႁႂ်ႈႁဝ်းၼၼ်ႉၶႃႈၼႃႇ ႁၼ်ၸႂ်တူဝ်ၸဝ်ႈၵဝ်ႇၶႃႈၼႃႇ။ မၢႆ 11 ၶႃႈၼႃႇ။ မူၼ်ႈသိူဝ်းၸွမ်း ႁႂ်ႈမူၼ်ႈသိူဝ်းၸွမ်း ၶႂ်ႈယၢမ်ႈတေလဵဝ်လႄႈ မူၼ်ႈသိူဝ်းပူၼ်ႉၵႂႃႇ မူၼ်ႈသိူဝ်းၸွမ်းလွင်ႈပူၼ်ႉမႃး ၶွင်တီႈၵေႃႈလႅၵ်ႈၼႃႇ။ မၼ်းမႃးၵႂႃႇတီႈမၢႆ 12 ၼႃႇ။ သင်ဢမ်ႇ ၵၼ်ႇတေႃးၼႃႇ သင်ဢမ်ႇယွမ်းလႅၵ်ႈၶၢဝ်းယၢမ်း ပိူဝ်ႈလဵပ်ႈႁဵၼ်း သူတေသုမ်းၶၢဝ်းယၢမ်း တင်းၸၢတ်ႈပၢၼ် ပိူဝ်ႈၵႂၢမ်းဝႃႈဢမ်ႇႁူႉၼႃႇ။ သင်ဢမ်ႇယွမ်းသုမ်းၶၢဝ်းယၢမ်း သင်ဢမ်ႇယွမ်းၸႂ်ႉၶၢဝ်းယၢမ်း မွၵ်ႈ 2-3 ပီ လဵပ်ႈႁဵၼ်းၶၢဝ်းယၢမ်းတေႃႈလဵဝ်ၼႃႇ ႁဝ်းတေၵုမ်ႇၵႂႃႇၸႂ်ႉၶၢဝ်းယၢမ်း တင်းၸၢတ်ႈပၢၼ်ၼႆႉ ၸွမ်းၵႂၢမ်းဝႃႈဢမ်ႇႁူႉၼႃႇ။ ဢၼ်ၼႆႉၶႃႈ ထူပ်းမႃးတူဝ်ၼႃႇ မိူဝ်ႈၶႃႈယူႇ ဢၼ်လီၵေႃႈမီးၶႃႈၼေႃႈ။ ဢၼ်မိူဝ်ႈၶႃႈယူႇတၢင်းမိူင်းတႆးၼႃႇ ဢင်းၵိတ်ႉ ၶႃႈဢမ်ႇပေႃးသူၼ်ၸႂ်ၶႃႈၼေႃႈ၊ ၶႃႈဢမ်ႇပေႃးသူၼ်ၸႂ် ၶႃႈဢမ်ႇပေႃးသူၼ်ၸႂ်လိၵ်ႈထႆး၊ ဢမ်ႇၸႂ်ႈ ၶႃႈဢမ်ႇပေႃးသူၼ်ၸႂ်လိၵ်ႈဢင်းၵိတ်ႉ ၶႃႈသူၼ်ၸႂ်လိၵ်ႈထႆး။ ၶႃႈၵေႃႈလဵပ်ႈႁဵၼ်းထႆးမႃး ထိုင်ပေႃး မေႃ ထိုင်ဝၼ်းၼႆႉ။ လႄႈ ၶႃႈၼႅင်ႈၸႂ်ဢိတ်းၵေႃႈ ၶႃႈဢမ်ႇလဵပ်ႈႁဵၼ်းဢင်းၵိတ်ႉၶႃႈ။ ၵၢၼ်တီႈၶႃႈဢမ်ႇလဵပ်ႈႁဵၼ်းဢင်းၵိတ်ႉ ၸဵမ်မိူဝ်ႈၶႃႈလဵပ်ႈၵေႃႈ ၸဵမ်မိူဝ်ႈၶႃႈလဵပ်ႈႁဵၼ်းဢင်းၵိတ်ႉ ၸဵမ်မိူဝ်ႈၶႃႈလဵပ်ႈ ၶႃႈတေႃႈလဵဝ် ၶႃႈလဵပ်ႈလႅၼ်ဢဝ်ၶႃႈၼႃႇ။ ႁဵတ်းၵႂႃႇမီးၼွၵ်ႈမိူင်းၶႃႈၼႃႇ။ သင်ဝႃႈၶႃႈမေႃဢင်းၵိတ်ႉလႅၼ် တေႃႈလဵဝ်ၼႆႉ ၶႃႈတိုၵ်ႉလႆႈမႃးၶတ်းၸႂ်လဵပ်ႈႁဵၼ်းၶိုၼ်းၶႃႈၼႃႇ။ ၶႃႈဢႃယုၶႃႈ 21 22 ၶႃႈၶိုၼ်းလႆႈမႃးၶတ်းၸႂ်လဵပ်ႈႁဵၼ်းၶိုၼ်းဢင်းၵိတ်ႉၶႃႈၼႃႇ။ ၶတ်းၸႂ်လဵပ်ႈ ဝႃႇသၼႃႇလဵပ်ႈႁဵၼ်းၼႆႉ ၶႃႈၼႆႉၶႃႈၼႃႇ ပီႈၼွင်ႉၶဝ် မၼ်းဝႃႇသၼႃႇႁဵတ်းၶႃႈ ဢင်းၵိတ်ႉၼႆႉ ၶႃႈဝႃႇသၼႃႇ တႄႇဝႃႈၶႃႈၶတ်းၸႂ် ယွၼ်ႉၶႃႈလူဝ်ႇၸႂ်ႉၼႃႇ ယွၼ်ႉၶႃႈမီးယိူင်းမၢႆယိူင်းဢၢၼ်း ၶႂ်ႈၵႂႃႇယူႇၼွၵ်ႈမိူင်းလႄႈ ၶႃႈၶတ်းၸႂ်ႁႃလဵပ်ႈႁဵၼ်းဢင်းၵိတ်ႉ လႄႈႁဝ်းလႆႈမႃးၶတ်းၸႂ်လဵပ်ႈႁဵၼ်းၶႃႈ ဝၢင်းမဵဝ်းဝၢင်းလွင်ႈၼႃႇ မၼ်းလီၼႅင်ႈၸႂ်ၶႃႈၼေႃႈ။ မိူဝ်ႈႁဝ်းလဵပ်ႈႁဝ်းၼၼ်ႉ ႁဝ်းဢမ်ႇလဵပ်ႈႁဵၼ်း ၶၢဝ်းယၢမ်းမိူဝ်ႈႁဝ်းတိုၵ်ႉၼၼ်ႉၶႃႈၼေႃႈ ႁဝ်းၵေႃႈၼေႃႈ မၼ်းလွင်ႈယႂ်ႇၼႃႇ။ ပေႃးႁဝ်းယႂ်ႇမႃး ၵေႃႈလူဝ်ႇၵႂႃႇၼွၵ်ႈမိူင်းမႃး မီး လူဝ်ႇၵႂႃႇၼွၵ်ႈမိူင်းမႃးၼႆ ၵၢၼ်တီႈၸူးၵၼ်ၸွမ်းလူင်းလႅၼ်ႈႁႂ်ႈၵၢၼ် မၢင်တီႈမၢင်ဢၼ်ၼႆႉၶႃႈ ပိူၼ်ႈၸႂ်ႉဢင်းၵိတ်ႉၶႃႈ ပိူၼ်ႈၸႂ်ႉဢင်းၵိတ်ႉၼႆႉ ဢႃႇယုပိူၼ်ႈလဵၵ်ႉႁဝ်း ပိူၼ်ႈ 18 19 20 ပိူၼ်ႈမေႃဢင်းၵိတ်ႉၶႃႈၼႃႇ ပိူၼ်ႈမေႃဢင်းၵိတ်ႉ လၢတ်ႈဢင်းၵိတ်ႉ ပႃႈပႃႈပီႈပီႈ ႁဝ်း 20 22 ဢင်းၵိတ်ႉ ၵေႃႈလႆႈလၢတ်ႈ တူဝ်တဵမ်ဢုပ်ႇၶဝ်ႈၼႃႇ မၼ်းၵေႃႈလီဢၢႆပိူၼ်ႈၶႃႈၼႃႇ ဝၢင်းမဵဝ်းၼႃႇ ပိူၼ်ႈလၢတ်ႈဢင်းၵိတ်ႉ ႁဝ်းဢမ်ႇလၢတ်ႈလႆႈ ပဵၼ်ၵူၼ်းၼင်ႇၵၼ် ႁဝ်းဢမ်ႇ မၼ်းၸိူင်ႉၼၼ်ၼႃႇ ၵေႃႈဝၢင်းမဵဝ်းမၼ်းၵေႃႈလီဢၢႆပိူၼ်ႈၶႃႈၼႃႇၶႃႈ။ ၵၢၼ်တီႈႁဝ်းဢမ်ႇယွမ်းသုမ်းၶၢဝ်းယၢမ်း ဢမ်ႇယွမ်းၼိူဝ်ႇ ဢမ်ႇယွမ်းၶိူဝ်း ဢမ်ႇယွမ်းၼၼ်ႉၼႆၵေႃႈ လဵပ်ႈႁဵၼ်းလွင်ႈမႂ်ႇမႂ်ႇ လဵပ်ႈႁဵၼ်းတႄႉၼႆႉ မၼ်းႁဵတ်းႁႂ်ႈႁဝ်းယႂ်ႇမႃး မၼ်းႁဵတ်းႁႂ်ႈႁဝ်း ၶမ်ၸူမ်ၵႂၢမ်းဝႃႈ ၶမ်ၸူမ်ယူႇၸွမ်းၵႂၢမ်းဝႃႈဢမ်ႇႁူႉၼႃႇ။ ဢမ်ႇလဵပ်ႈႁဵၼ်းၵၢၼ်ဝႆႉဝၢင်းမီး ဢမ်ႇလဵပ်ႈႁဵၼ်းလွင်ႈၼၼ်ႉဝႆႉၶႃႈၼႃႇ။ ယႂ်ႇမႃးထဝ်ႈမႃး ဢမ်ႇလဵပ်ႈႁဵၼ်းၵၢၼ်ၸိူဝ်ႉၸၢတ်ႈပၢၼ် ယႂ်ႇမႃးထဝ်ႈမႃး ဢမ်ႇႁူႉတီႈၸိူဝ်ႉၸၢတ်ႈပၢၼ်ၼႆႉၶႃႈၼႃႇ။ ၸွမ်းၵႂၢမ်းဝႃႈဢမ်ႇႁူႉၼႃႇ။ ယႂ်ႇမႃးထဝ်ႈမႃး ၸႂ်ႉလိၵ်ႈပိူၼ်ႈ ၵႂၢမ်းပိူၼ်ႈမႃး မိူၼ်ၼင်ႇၵူၼ်းထဝ်ႈၵူၼ်းတႆးႁဝ်းၼႃႇ မၢင်ၵေႃႉလိၵ်ႈတႆးတႄႉ ဢမ်ႇႁူႉၶႃႈၼႃႇ။ သွၼ်တီႈလဵဝ် ပိူၼ်ႈၸႂ်ႉလိၵ်ႈၸႂ်ႉလၢႆးၼႃႇ။ မိူဝ်ႈၵေႃႉလဵၵ်ႉ လႆႈသွၼ် ယွၼ်ႉမီးပၼ်ႁႃလွင်ႈၵၢၼ်မိူင်းၵေႃႈ လႆႈသွၼ် ယႂ်ႇမႃးၵေႃႈ ယူႇၸွမ်းၵႂၢမ်းဝႃႈ ဢမ်ႇႁူႉဢမ်ႇမေႃ ဢမ်ႇႁူႉဢမ်ႇမေႃၶေႃႈလဵဝ်ၼႃႇ။ ႁဝ်းၵေႃႈ မိူၼ်ၼႆၶႃႈ ပေႃးဢမ်ႇလဵပ်ႈႁဵၼ်းဝႆႉ ၵႃႈပၢၼ်တေႃႈလဵဝ် လိၵ်ႈပိူၼ်ႈမိူင်းပိူၼ်ႈၶိုၼ်ႈယႂ်ႇၼႃႇ ၸင်ႇၵွႆႈၵဵတ်ႉၸိူင်ႉၼႆၶႃႈၼႃႇ။ ပေႃးဢမ်ႇမေႃ ဢမ်ႇၶႂ်ႈပဵၼ်ၼႃႇၶႃႈ ပၢၼ်တေႃႈလဵဝ်ၼႆႉၶႃႈ။ ႁႂ်ႈယွမ်းၸႂ်ႉၶၢဝ်းယၢမ်းတေႃႈလဵဝ် ႁႃလဵပ်ႈႁဵၼ်းလွင်ႈမႂ်ႇမႂ်ႇ တၢင်းႁူႉတၢင်းႁၼ် တႃႇၸၢတ်ႈပၢၼ်တေႃႈၵဝ်ႇၶႃႈၼႃႇ။ ဝၼ်းၼႆႉ ႁဵတ်းႁႂ်ႈႁဝ်း ဢမ်ႇတူၵ်းလိုၼ်းမၼ်းၶႃႈၼႃႇ။ ပေႃးမေႃဢင်းၵိတ်ႉၸိူင်ႉၼႆၶႃႈၼႃႇ သူၼ်ၸႂ်ၶႃႈၼႃႇ။ မေႃလိၵ်ႈၶႄႇၵေႃႈ လိၵ်ႈၶႄႇၵေႃႈ လီၸႂ်ၶႃႈၼႃႇ။ မေႃဢင်းၵိတ်ႉၵေႃႈလီ။ ပေႃးၵၢၼ်တီႈႁဝ်းမေႃၵႂၢမ်းပိူၼ်ႈၼႆႉ မၼ်းတူၵ်းလိုၼ်းမၼ်းၼႃႇ။ တၢင်ႇယူႇလင်ပိူၼ်ႈ မၼ်းယူႇလင်မၼ်းၼႃႇ။ ၵၢၼ်တီႈႁဝ်းႁူႉၽႃႇသႃႇၼမ် မီးတၢင်းႁူႉၼမ်ၶႃႈ။ ႁဝ်းမီးတၢင်းႁူႉ ၸဝ်ႈသုၶမ်းဝႃႈၶႃႈ မီးတၢင်းႁူႉ ႁဝ်း ၸဝ်ႈသုၶမ်းဝႃႈ ႁူႉသမ်ႇမႃႇထမ်ႇမီႇဝႃႈ ႁဝ်းမေႃသေပိူၼ်ႈၼိုင်ႈဢၼ် ႁဝ်းၵျႃႉပိူၼ်ႈၼိုင်ႈဢၼ်ၶႃႈ။ ႁဝ်းလႅတ်းလႆႈပိူၼ်ႈၼိုင်ႈဢၼ်ၵေႃႈ ႁဝ်းပဵၼ်ႁူဝ်ထႅဝ်ပိူၼ်ႈ ႁဝ်းယူႇၼိူဝ်ပိူၼ်ႈၼႃႇၶႃႈ။ ၵူၼ်းႁဝ်းပိူၼ်ႈလိူၵ်ႈ ၵူၼ်းဢၼ်ၵျႃႉလႅတ်းၼႆႉၼႃႇ ၽႂ်လႅတ်းၽႂ်ၼၼ်ႉၵေႃႈ ပိူၼ်ႈယူႇ ပိူၼ်ႈယူႇလၢင်းၼိူဝ်ၼႃႇ။ ပေႃးဢမ်ႇမေႃသင် ဢမ်ႇမေႃၽႃႇသႃႇသင် ဢမ်ႇပေႃးလႅတ်း ဢမ်ႇပေႃးသႅဝ်း ၵေႃႈယူႇတၢင်းတႂ်ႈပိူၼ်ႈၶႃႈၼေႃႈ။ ၵႃႈပၢၼ်တေႃႈလဵဝ် ပိူၼ်ႈလိူၵ်ႈၵူၼ်းၼႃႇၶႃႈၼေႃႈ ၼၼ်ႉၶႃႈၼေႃႈ။ ႁႂ်ႈယွမ်းၸႂ်ႉၶၢဝ်းယၢမ်း ယွမ်းၶိူဝ်း ယွမ်းၼိူဝ်ႇ ယွမ်းၸႂ်ႉၶၢဝ်းယၢမ်း တင်းၸူဝ်ႈၸၢတ်ႈပၢၼ် ၸႂ်ႉၶၢဝ်းယၢမ်းတေႃႈလဵဝ် တိုၵ်ႉတိုၵ်ႉပဵၼ်မီးႁႅင်းၼႆ ႁႃလဵပ်ႈႁဵၼ်းၼႆ ၼမ်ၼမ်ၶႃႈၼႃႇ။ ပေႃးယႂ်ႇမႃးထဝ်ႈမႃး တေလႆႈ ဢၼ်ႁဝ်းလဵပ်ႈႁဵၼ်း မိူၼ်ၶႃႈလူလၢႆးၸိူဝ်းၼႆႉ ပႅတ်ႈလၢႆၶႃႈ ၸိူဝ်းၼႆႉ တေၵႂႃႇၸႂ်ႉၼႂ်းၸၢတ်ႈပၢၼ် မိူဝ်းၼႃႈၶႃႈမူတ်းၶႃႈၼႆႉ ၸိူဝ်းၼႆႉၶႃႈၼႃႇ ပႅတ်ႈလၢႆမဵဝ်းၶႃႈ။ တၢၼ်ႇတီႈၶႃႈႁဵတ်းမႃး တေႃႈလဵဝ် တေမႄး တေၸၢၵ်ႈၶႃႈၵိူတ်ႇတေႃႇထိုင်တေႃႈလဵဝ် တေဢဝ်ၵႂႃႇၸႂ်ႉၼႂ်း ဢိၵ်ႇ 10 ပီ 30 ပီ မိူဝ်းၼႃႈပုၼ်ႉမူတ်းၶႃႈၼႃႇ။ မီးသင်ပႅတ်ႈလၢႆၶႃႈ။ ၵၢၼ်မီးႁဵတ်းလီ ဢမ်ႇႁဵတ်းလီ ၸပ်းၸွမ်းႁင်းပႆၵႂႃႇမူတ်းၶႃႈၼႃႇ။ ၸိူင်ႉၼၼ်ၶႃႈၼေႃႈ။ ၸႂ်ႉၶၢဝ်းယၢမ်းတေႃႈလဵဝ်ၼႆႉ ႁႃလဵပ်ႈႁဵၼ်းၽွင်ႈၶႃႈၼႃႇ။ ႁႂ်ႈတဵမ်လႆႈၼႅင်ႈၸႂ် 15 10 ပီၶႃႈၼႃႇ။ 12 မၼ်းမၢႆ 13 ၵေႃႈ ၶႂ်ႈၶၢႆႉဢၼ်မုၵ်ႉၸိူင်ႉၼၼ်ၼႆၶႃႈၼေႃႈ။ ႁပ်ႉဢဝ်ပုၼ်ႈၽွၼ်းတူဝ်ၸဝ်ႈၵဝ်ႇ 100% ၶႃႈၼႃႇ။ ၶၢႆႉၶေႃႈမိူဝ်ႈမၢႆ 1 ၶႃႈၼေႃႈ။ ဢမ်ႇမီးၽႂ်တေမႃး ၸိူင်ႉၼၼ်ၼေႃႈ။ ဢမ်ႇမီးၽႂ်တေမႃး တူၺ်းထိုင်ႁဝ်းလႆႈၵႂႃႇတေႃႇၸူဝ်ႈၶႃႈၼေႃႈ။ ႁဝ်းၵေႃႈဢမ်ႇယူႇၸွမ်းပေႃႈမႄႈႁဝ်းလႆႈၵႂႃႇတေႃႇၸူဝ်ႈသုတ်းပၢၼ်၊ ပေႃႈမႄႈႁဝ်းၵေႃႈဢမ်ႇယူႇၸွမ်းႁဝ်းလႆႈၵႂႃႇတေႃႇၸူဝ်ႈသုတ်းပၢၼ်ၶႃႈၼေႃႈ။ ဢမ်ႇမီးၽႂ်တေယူႇၸွမ်းႁဝ်းၵႂႃႇလႆႈတေႃႇၸူဝ်ႈသုတ်းပၢၼ်ၼေႃႈ။ ႁႂ်ႈမေႃတူၺ်းထိုင်တူဝ်ၸဝ်ႈၵဝ်ႇၶႃႈၼႃႇ၊ တူၺ်းထိုင်တူဝ်ၸဝ်ႈၵဝ်ႇ ႁႂ်ႈမေႃ ႁပ်ႉဢဝ်ပုၼ်ႈၽွၼ်းတူဝ်ၸဝ်ႈၵဝ်ႇ 100% ၼႃႇ။ မီးပၼ်ႁႃသင်မႃးၵေႃႈ ၵႄႈလူၺ်ႈတူဝ်ၸဝ်ႈၵဝ်ႇၶႃႈၼေႃႈ။ ပဵၼ်ၵူၼ်းမေႃလဵပ်ႈႁဵၼ်း ၵႄႈလူၺ်ႈတူဝ်ၸဝ်ႈၵဝ်ႇ။ ၵိူတ်ႇမႃးယူႇဝၢၼ်ႈပိူၼ်ႈမိူင်းပိူၼ်ႈ ဢမ်ႇလႆႈယူႇၼႂ်း မၼ်းၵေႃႈ ဢမ်ႇလႆႈယူႇၼႂ်းၼၼ်ႉ ပေႃႈမႄႈၶဝ်လႄႈၼႃႇ။ ၵေႃႈ ႁႃတၢင်းႁူႉတၢင်းႁၼ်ၶႃႈၼေႃႈ၊ ႁႂ်ႈႁႃတၢင်းႁူႉတၢင်းႁၼ် ႁႂ်ႈမေႃသင်ႇသွၼ်ဢွၼ်လီၵၼ် လႄႈ ႁႂ်ႈမေႃ လၢတ်ႈသိုဝ်ႈသိုဝ်ႈ ႁပ်ႉပုၼ်ႈၽွၼ်းတူဝ်ၸဝ်ႈၵဝ်ႇ 100% ၼေႃႈ။ မီးပၼ်ႁႃမႃးၵိူတ်ႇၶိုၼ်ႈၵေႃႈ ယႃႇပေၵုမ်ႇၵႂႃႇ ၼၼ်ႉၶႃႈၼေႃႈ။ ၵူၼ်းႁဝ်းၼႆႉ ပေႃးပၼ်ႁႃၵိူတ်ႇၶိုၼ်ႈမႃး ၵႆႉၵႂႃႇၼႄပိူၼ်ႈတၢင်းၼႃႇ၊ ၵႆႉၵႂႃႇၼႄ ထမ်ႇမတႃႇႁဝ်းၼေႃႈ။ ၵူၼ်းႁဝ်းၵေႃႈ ပေႃးမီးပၼ်ႁႃၵိူတ်ႇၶိုၼ်ႈ လွင်ႈလီမႃး ၽႂ်ၵေႃႈဢမ်ႇၶႂ်ႈႁပ်ႉၶႃႈၼႃႇ။ ၼႄပိူၼ်ႈတၢင်းၶႃႈ ၼႄပိူၼ်ႈတၢင်း ၶႂ်ႈၼႄတူဝ်ၸဝ်ႈၵဝ်ႇၼႃႇ ၼႄပိူၼ်ႈလီၶႃႈၼႃႇ ၼၼ်ႉၶႃႈၼႃႇ။ မၢင်မဵဝ်းၼႆႉ ႁဝ်းတူၺ်းတူဝ်ၸဝ်ႈၵဝ်ႇ မူၼ်ႉမီးတူဝ်ၸဝ်ႈၵဝ်ႇ လႆႈႁပ်ႉပုၼ်ႈၽွၼ်းတူဝ် ႁပ်ႉပုၼ်ႈၽွၼ်း ၼႃႈတီႈၽွၼ်းတူဝ်ၸဝ်ႈၵဝ်ႇ 100% ၼႃႇ။ လီသေၵေႃႈႁပ်ႉဢဝ် လီသေၵေႃႈႁပ်ႉဢဝ် ဢမ်ႇလီၵေႃႈႁပ်ႉဢဝ်ၶႃႈၼႃႇ။ ဢၼ်တီႈႁဝ်း ဢၼ်လီယူႇဝၼ်းမိူဝ်ႈၼႆႉၵေႃႈ ပဵၼ်ယွၼ်ႉႁဝ်းၶႂ်ႈၸႂ်ႁဵတ်းမႃး 10 ပီ 20 ပီ မိူဝ်ႈပူၼ်ႉမႃးၼႃႇ။ ဢၼ်တီႈႁဝ်းပဵၼ်ၵူၼ်းတူဝ် ယူႇတေႃႈလဵဝ်ၼႆႉ ဢမ်ႇလီ ၸၢတ်ႈပၢၼ်တူၵ်းတၢမ်ႇယမ်ယႄႈယူႇတေႃႈလဵဝ်ၼႆႉၵေႃႈ ပဵၼ်ယွၼ်ႉမိူဝ်ႈပူၼ်ႉမႃး 10 ပီ 20 ပီ ႁဝ်းႁဵတ်းမႃးဢမ်ႇလီၶႃႈၼႃႇ။ ၼႃႇ ပေႃးႁဵတ်းလီ ၸင်ႇမိူၼ်တႄႇမိူၼ်ၼင်ႇႁိူၼ်းၼိုင်ႈဢၼ်ၶႃႈၼႃႇ။ ပေႃးႁဵတ်းၶူင်းသၢင်ႈမၼ်းႁဵတ်းလီ ႁဵတ်းပိုၼ်ႉၶၢမ်ႇမၼ်းႁဵတ်းလီ တၢင်းၼိူဝ်မၼ်းၵေႃႈတေလီၶႃႈၼႃႇ။ မိူၼ်ၼင်ႇၵေႃႇဢိတ်ႇၶႃႈၼႃႇ ၵေႃႇဢုတ်ႇၶႃႈၼႃႇ ၵေႃႇဢုတ်ႇ ပေႃးၵေႃႇတၢင်းတႂ်ႈမၼ်းလီၶႃႈၼႃႇ ၵေႃႇပဵင်းၶိုၼ်ႈ တေတေႃႇ ၵေႃႇႁႂ်ႈမၼ်းၼႅဝ်းမၼ်းသိုဝ်ႈလီၶိုၼ်ႈမႃး တင်ႈတႄႇၵေႃႈမၼ်းလီၶႃႈၼႃႇ။ ပေႃးႁဵတ်းမႃးတၢင်းတႂ်ႈမၼ်းလီ တၢင်းၼိူဝ်မၼ်းၵေႃႈ ထမ်ႇမတႃႇ မၼ်းတေလီၶႃႈၼႃႇ။ ၼႆႉ ပီႈၼွင်ႉႁဝ်းတေယၢမ်ႈၶႃႈၼႃႇ။ ပေႃးႁဵတ်းငဝ်ႈတႄႇမၼ်းလီ မၼ်းၵေႃႈလီၶႃႈ။ ပေႃးႁဵတ်းငဝ်ႈတႄႇမၼ်းလီ မၼ်းၵေႃႈ မၼ်းလီၶႃႈၼေႃႈ။ ၵမ်းၼၼ်ႉ ႁႂ်ႈၶတ်းၸႂ်ႁဵတ်း ၶတ်းၸႂ်သၢင်ႈ ထႃႈဢဝ်ပုၼ်ႈၽွၼ်းတူဝ်ၸဝ်ႈၵဝ်ႇ 100% ၶတ်းၸႂ်ႁဵတ်း ၶတ်းၸႂ်သၢင်ႈ တႃႇပၢၼ်တူဝ်ၸဝ်ႈၵဝ်ႇၶႃႈၼေႃႈ။ ပေႃးတိုၵ်ႉလဵၵ်ႉ တိုၵ်ႉမဵၼ်ႈမီးႁႅင်းၼႆ ၶတ်းၸႂ်သၢင်ႈ ႁဵတ်းလွင်ႈဢၼ်တေပူၵ်းပွင် ပေႃးတူဝ်ၸဝ်ႈၵဝ်ႇလီလီၶႃႈၼႃႇ။ တူၺ်းထိုင်ပၢႆးၸႂ် ပၢႆးယူႇလီၸဝ်ႈၵဝ်ႇလီလီလႄႈ ၸိူင်ႉၼၼ်ၼေႃႈ ၸိူင်ႉၼၼ်ၼႃႇ။ ၶႃႈလၢတ်ႈမႃးၵေႃႈ တေမီး 12 13 ၶေႃႈ ၶႂ်ႈယွၼ်းၸူမ်းၵေႃႈ မႆႈၶႂ်ႈၶိုၼ်းႁူဝ်ယွႆႈႁူဝ်ယၢမ်းၶႃႈၼႃႇ။ မၢႆ 1 ၼႆႉ လၢတ်ႈဝႆႉဝႃႈ ပၢႆးယူႇလီၸဝ်ႈၵဝ်ႇ ပဵၼ်လွင်ႈယႂ်ႇလႄႈ တူၺ်းထိုင်ပၢႆးယူႇလီၸဝ်ႈၵဝ်ႇလီလီၶႃႈၼႃႇ။ မၢႆ 1 ၶႃႈၼႃႇ။ မၢႆ 2 ၶႃႈၼႃႇ ၸႂ်ႉၶၢဝ်းယၢမ်းယူႇၸွမ်းၵူၼ်းလွပ်ႈၶၢင်ႈ ၵူၼ်းလွပ်ႈၶၢင်ႈႁဝ်း တေယူႇလဵဝ်ၶႃႈၼႃႇ။ ႁႂ်ႈလီတီႈသုတ်းၶႃႈၼႃႇ၊ ႁႂ်ႈမီးၽွၼ်းလီတႃႇပိူၼ်ႈတႃႇႁဝ်း ႁႂ်ႈလီတီႈသုတ်းၶႃႈၼႃႇ။ ယႃႇပေၶႂ်ႈတဵၵ်းတဵင်ပိူၼ်ႈ ယႃႇပေၶႂ်ႈၼၼ်ႉပိူၼ်ႈၼႃႇ။ ၸႂ်ႉၶၢဝ်းယၢမ်းၼႆႉၶႃႈၼႃႇ၊ ယႃႇပေၶႂ်ႈတဵၵ်းတဵင်ပိူၼ်ႈ ပဵၼ်ၵူၼ်းၼႆႉၶႃႈၼႃႇ။ ပဵၼ်ၵူၼ်းမေႃယုမ်ႉမေႃယၢၼ်ႇ မေႃၼၼ်ႉပိူၼ်ႈၼႃႇ၊ မေႃပဵၼ်ၵူၼ်းၼႆႉ မေႃဝႆႉတူဝ်သုင်ၼႃႇ။ မၢႆ 2 မၢႆ 3 ၼႃႈႁၵ်ႉတေႃႇၵူၼ်းၵူႈၵေႃႉၼႃႇ၊ လိၵ်ႈသမ်ႉပိူၼ်ႈတေၼႃႈႁၵ်ႉတေႃႇႁဝ်းၵေႃႈ ႁႂ်ႈႁၵ်ႉတေႃႇၶဝ်ၼႃႇ။ မၢႆ 3 မၢႆ 4 ၶႃႈၼေႃႈ၊ ၵူႈလွင်ႈယူႇတီႈတၢင်းယုမ်ႇ ပေႃးသူယုမ်ႇဝႃႈမၼ်းပဵၼ်လႆႈ မၼ်းၵေႃႈပဵၼ်လႆႈၶႃႈ။ ပေႃးယုမ်ႇဝႃႈမၼ်းပဵၼ်လႆႈ သူ မၼ်းၵေႃႈတေပဵၼ်လႆႈၶႃႈၼႃႇ။ ယုမ်ႇယမ်ၶႃႈၼႃႇ၊ ယုမ်ႇယမ်တူဝ်ၸဝ်ႈၵဝ်ႇ။ Believe in yourself ၼႃႇ၊ Believe in yourself ၼႃႇ။ ယုမ်ႇၼႂ်းတူဝ် ယုမ်ႇၼႂ်းတူဝ်သူလႄႈၼႃႇ။ Believe in myself ယုမ်ႇၼႂ်းတူဝ်ၸဝ်ႈၵဝ်ႇလႄႈ။ မၢႆ 5 ၶႃႈၼေႃႈ၊ ႁႂ်ႈပဵၼ်ၵူၼ်းထမ်ႇမတႃႇ တီႈမီးသၼေႇ တီႈၼႃႈၸုင်ၸၼ်ႇ မၢႆ 5။ မၢႆ 6 ၶႃႈၼေႃႈ၊ ထွမ်ႇတူဝ်ၼွမ်းတူဝ်ၽွင်ႈၶႃႈၼေႃႈ၊ ႁႂ်ႈမေႃထွမ်ႇတူဝ်ၼွမ်းတူဝ် တေႃႇၽူႈပိူၼ်ႈယႂ်ႇသေႁဝ်း သေၵေႃႈလီ လဵၵ်ႉသေႁဝ်းၵေႃႈ သေၵေႃႈလီ ဢႃႇယုပဵင်းႁဝ်းသေၵေႃႈလီၶႃႈၼႃႇ၊ ႁႂ်ႈမေႃၵုမ်ႈၵွမ်ႈၼွမ်းတူဝ်ၽွင်ႈၶႃႈၼႃႇ။ မၢႆ 6 မၢႆ 7 ၶႃႈၼႃႇ၊ လူင်းတိုၼ်းၼႂ်းတူဝ်ၸဝ်ႈၵဝ်ႇ လူင်းတိုၼ်းၼႂ်းတၢင်းႁူႉ လူင်းတိုၼ်းၼႂ်းပၢႆးမၢၵ်ႈမီး လူင်းတိုၼ်းၼႂ်းသင်ၶႃႈၼေႃႈ၊ လူင်းတိုၼ်းၼႂ်းတၢင်းႁူႉ။ မၢႆ 8 လူင်းတိုၼ်းၼႂ်း မၢႆ 7 ၶႃႈၼႃႇ၊ မၢႆ 8 ၼႆႉ ၶၢဝ်းယၢမ်းဢမ်ႇပႂ်ႉၶႃႈၼႃႇ၊ ၶၢဝ်းယၢမ်းဢမ်ႇပႂ်ႉ ၶႂ်ႈႁဵတ်းသင် ၶႂ်ႈသၢင်ႈသင် ၶႂ်ႈၵိၼ်သင် ၶႂ်ႈၵႂႃႇလႂ် ႁဵတ်းၶႃႈ။ ၵူႈႁဝ်း ဢႃႇယုယၢင်းလဵၵ်ႉယၢင်းၼႆႉၶႃႈၼေႃႈ။ မၢႆ 8 မႂ်ႇမႂ်ႇၵဝ်ႇ ဢမ်ႇပပ်ႉလီၶႃႈ တၢင်းႁူႉတၢင်းႁၼ် ပူၵ်းပွင်တူဝ်ၵဝ်ႇ ႁႂ်ႈလီၶိုၼ်ႈၵႂႃႇ တိူဝ်းလိူဝ်မိူဝ်ႈဝႃး မႂ်ႇၵဝ်ႇ။ မႂ်ႇ 10 ၶႃႈၼေႃႈ။ တၢင်းႁၵ်ႉဢၼ်ပႃးတၢင်းႁူႉၼၼ်ႉ တေၵႂႃႇလႆႈယိုၼ်းယၢဝ်းသေဢမ်ႇၵႃး တေမီးပႃးလွင်ႈၵတ်းယဵၼ်ထႅင်ႈၵွၼ်ႇဢေႃႈ။ ၸဝ်ႈသြႃႇဝီႇ တဵဝ်းယူႇပၢင်လူင်ၵေႃႈလၢတ်ႈဝႆႉဝႃႈ ႁၵ်ႉၼႆႉ ႁၵ်ႉၶႂ်ႈ ၸိူင်ႉၶႃႈ ႁၵ်ႉၸွမ်းမႅတ်ႉတႃႇၶႃႈ ယႃႇပေႁၵ်ႉတၼ်ႇႁႃႇၶႃႈၼႃႇ။ တူဝ်ထမ်ႇမတႃႇ ႁၵ်ႉတၼ်ႇႁႃႇၵေႃႈ ထမ်ႇမတႃႇၵူၼ်းႁဝ်းၵေႃႈ ႁဝ်းယူႇ ႁဝ်းတေမီးတၼ်ႇႁႃႇၵိလေႇသႃႇၵေႃႈ ထမ်ႇမတႃႇၵူၼ်းႁဝ်းၵေႃႈၼေႃႈ တေဝႃႈ ၶဝ်ဝႃႈ ပေႃးဝႃႈ တၼ်ႇႁႃႇၶႃႈၼေႃႈ ၶႂ်ႈႁၵ်ႉၸွမ်းမႅတ်ႉတႃႇၵေႃႈ ယႃႇပေႁၵ်ႉၸွမ်းတၼ်ႇႁႃႇၵိူၼ်းၼႃႇၶႃႈၼႃႇ။ မၢႆ 10 ၶႃႈၼေႃႈ။ မၢႆ 11 ၶႃႈၼေႃႈ။ ယႃႇပေလိုမ်းလွင်ႈမူၼ်ႈသိူဝ်း မိူဝ်ႈၽွင်းတိုၵ်ႉယင်းလဵၵ်ႉယင်းလႅင်ယင်းတႅၵ်ႇၶႃႈၼႃႇ။ ႁႂ်ႈမေႃၵႂႃႇပူၼ်ႉထိုင် ႁႂ်ႈမူၼ်ႈသိူဝ်းၸွမ်းၶၢဝ်းယၢမ်းတေႃႈလဵဝ်လႄႈ မူၼ်ႈသိူဝ်းၸွမ်းၶၢဝ်းယၢမ်းတီႈပူၼ်ႉမႃးၽွင်ႈၶႃႈၼႃႇ။ ႁိုဝ် ၵုမ်ႇဝႃႈ မူၼ်ႈၸွမ်းလွင်ႈလီၶႃႈၼႃႇ။ ပိူၼ်ႈပႆႇပႅတ်ႈသူၵႂႃႇ သူၵႂႃႇမူၼ်ႈၸွမ်း မၼ်းၵေႃႈမၼ်းတုၵ်ႉၶၼႃႇၼေႃႈ တုၵ်ႉၶၼႃႇ။ 11 မၢႆ 12 ၼႃႇ။ သင်ဢမ်ႇယွမ်းလဵပ်ႈႁဵၼ်း ၼႂ်းဝၼ်းမိူဝ်ႈၼႆႉ သင်ဢမ်ႇယွမ်းလဵပ်ႈႁဵၼ်း ၼႂ်းဝၼ်းမိူဝ်ႈၼႆႉ ထႅင်ႈ 5 ပီ 10 ပီ 20 ပီမႃး ၵေႃႈမႃးၼႅင်ႇၸႂ်ဝႃႈ ဢၼ်ဝႃႈၼၼ်ႉ တိုၼ်းလႆႈလၢတ်ႈၼႄႉၼွၼ်း တိုၼ်းလႆႈလၢတ်ႈ ၼႂ်းလၢတ်ႈတေႃႇတူဝ်ၵဝ်ႇၼႄႉၼွၼ်း ဝႃႈ မိူဝ်ႈ 10 ပီ 20 ပီ မိူဝ်ႈ 5 ပီ ယွၼ်ႉလဵပ်ႈႁဵၼ်း ထိုင်ဝၼ်းမိူဝ်ႈၼႆႉ ၸင်ႇလႆႈပဵၼ်ၼႆ ဢေႃႈ ယွၼ်ႉ 5 ပီ 10 ပီမႃး ယွၼ်ႉလႆႈလဵပ်ႈႁဵၼ်းလႄႈ ယွၼ်ႉလႆႈၸိူင်ႉၼႆ ယွၼ်ႉယူႇလႃႈ ယွၼ်ႉလႆႈႁႃတၢင်းႁူႉတၢင်းႁၼ် ထိုင်ဝၼ်းၼႆႉ ၸင်ႇလႆႈပဵၼ်ၼႆ။ ၶႃႈၵေႃႈ ယွၼ်ႉမိူဝ်ႈ 2-3 ပီ မိူဝ်ႈ 4-5 ပီမႃး ယွၼ်ႉၶႃႈပဵၼ် ၶႃႈလူယူႇလၢႆးမႃးလႄႈ ၸၢတ်ႈပၢၼ်ၶႃႈၵေႃႈ ထိုင်မႃးပဵၼ်ၸိူင်ႉၼႆၶႃႈ။ ယွၼ်ႉပဵၼ်ၶႃႈဝၼ်းမိူဝ်ႈၼႆႉ ဢမ်ႇလီၶႃႈၼႃႇ။ ၸၢတ်ႈပၢၼ်ၶႃႈၵေႃႈ ဢမ်ႇၸႂ်ႈဝႃႈၶႃႈလီၼႃႇ ၵေႃႈဢမ်ႇလႆႈယႄႉၵိူၼ်းပႆၶႃႈ ၵေႃႈထမ်ႇမတႃႇ ၸၢတ်ႈပၢၼ် ထမ်ႇမတႃႇၶႃႈၵေႃႈ မူၼ်ႈသိူဝ်းၸွမ်းၸၢတ်ႈပၢၼ်ၶႃႈလီၶႃႈၼေႃႈ။ 12 မၢႆ 13 ၶႃႈၼေႃႈ။ ၶဝ်ႈပႃးပုၼ်ႈၽွၼ်းတူဝ်ၸဝ်ႈၵဝ်ႇ 100 ပိူဝ်ႇသႅၼ်ႉ 100 ပိူဝ်ႇသႅၼ်ႉၼႃႇ။ ဢူဝ်ႇၶေႇၶႃႈၼေႃႈ။ ဢမ်ႇမီးၽႂ်တေမႃးတူၺ်းထိုင်တုမ်ႉလဝ်ႈလႆႈၶႃႈၼေႃႈ။ ယူႇၵႆပေႃႈၵႆမႄႈ တူၺ်းထိုင်တူဝ်ၵဝ်ႇ တူၺ်းထိုင်တူဝ်ၵဝ်ႇလီလီ လႆႈႁၵ်ႉပၼ်တူဝ်ၸဝ်ႈၵဝ်ႇလီလီ တူၺ်းထိုင် ၶဝ်ႈပုၼ်ႈၽွၼ်းတူဝ်ၸဝ်ႈၵဝ်ႇလီၶႃႈၼေႃႈ။ မီးတၢင်းၽိတ်းတၢင်းဢီႈသင်ၵိူတ်ႇၶိုၼ်ႈ ယႃႇပေၵႂႃႇၼႄပိူၼ်ႈ သႄႉပိူၼ်ႈၼႃႇ။ လႆႈပဵၼ်တူဝ်ၸဝ်ႈၵဝ်ႇတင်းၶႃႈၼေႃႈ။ ဢူဝ်ႇၶေႇၶႃႈၼေႃႈ။ ႁူမ်ၸူမ်းလႄႈ ႁၢၼ်ႉၸႂ်ၼႂ်းတူဝ်ပီႈၼွင်ႉၶဝ်ၼႃႇ တီႈမႃးတူၺ်းမႃးထွမ်ႇ တေႃႇထိုင်ပေႃးသုတ်းၶႃႈၼႃႇ။ ၵေႃႈ ၶႃႈယုမ်ႇဝႃႈ တေမီးယူႇၶႃႈၼႃႇ ၵေႃႉသွင်ၵေႃႉ တီႈထွမ်ႇတေႃႇပေႃးသုတ်းၶႃႈၼႃႇ။ ၶႃႈလၢတ်ႈမႃးၵေႃႈ ၶိုင်ႈၸူဝ်ႈမူင်းပၢႆ ၵေႃႈယၢဝ်းယူႇ လႆႈဝႃႈယၢဝ်းယူႇၶႃႈၼႃႇ။ ဢၼ်တီႈပီႈၼွင်ႉၶဝ် ယွမ်းၸုၼ်ႉၶၢဝ်းယၢမ်းသုၼ်ႇတူဝ်ပီႈၼွင်ႉၶဝ် ယွမ်းဢဝ်ၶၢဝ်းယၢမ်းၵိၼ်ၶဝ်ႈႁႃႉ ယွမ်းဢဝ်ၶၢဝ်းယၢမ်းထမ်း ဢၼ်တီႈပီႈၼွင်ႉၶႂ်ႈႁဵတ်းဢၼ် ယွမ်းဢဝ်ၶၢဝ်းယၢမ်းပီႈၼွင်ႉၶဝ် ဢဝ်မႃးၶၢမ်ႇတူၺ်းပၼ်ဝီႇတီႇဢူဝ်ႇၶႃႈ ၶႃႈႁူမ်ၸူမ်းတူၺ်းၶႃႈၼႃႇ ၶႃႈႁူမ်ၸူမ်းၶႃႈၼၼ်ႉတူၺ်းၶႃႈၼႃႇ တူၺ်းၶႃႈၼေႃႈ။ လႄႈပီႈၼွင်ႉၶဝ် ယူႇလီမီးငိုၼ်း မီးငိုၼ်း မီးဢဵၼ်မီးႁႅင်း မီးပၢႆးယူႇလီ တဵမ်တဵမ်ထူၼ်ႈထူၼ်ႈၶႃႈၼႃႇ။ လႄႈႁႂ်ႈမေႃမူၼ်ႈသိူဝ်းၸွမ်းၸၢတ်ႈပၢၼ်တူဝ်ၸဝ်ႈၵဝ်ႇၶႃႈၼေႃႈ။ ယႃႇပေၵုမ်ႇၵႂႃႇဝူၼ်ႉလွင်ႈတုၵ်ႉၶႃႈၼႃႇ။ ႁႂ်ႈမွင်းလူၵ်ႈငႄႈတီႈၶႃႈၼႃႇ။ ႁႂ်ႈမေႃတူၺ်းလေႃးၵႃႉ ႁႂ်ႈပဵၼ်လွင်ႈလီၶႃႈၼေႃႈ။ တူၺ်းလေႃးၵႃႉ ႁႂ်ႈပဵၼ်လွင်ႈလီလႄႈ ၸၢတ်ႈပၢၼ် ႁႂ်ႈမီးတၢင်းသိူဝ်း မူၼ်ႈမူၼ်ႈသိူဝ်းသိူဝ်းၶႃႈၼႃႇ။ ႁႂ်ႈပဵၼ်ၵူၼ်းၵႆႉယိုမ်ႉၵႆႉငႅၼ်း ႁႂ်ႈပဵၼ်ၵူၼ်းတီႈမေႃထွမ်ႇတူဝ် ၼွမ်းတူဝ်ၼႃႇ။ ယႃႇပေပဵၼ်ၵူၼ်းၶၢၼ်ႉၼႃႇ။ ၵေႃႈၼႆႉၵေႃႈ ၶႂ်ႈယွၼ်းၽၢၵ်ႇၼႃႇၸဝ်ႈ။ ၼႆႉၶဝ်ပဵၼ်ၵူၼ်း ယႃႇပေပဵၼ်ၵူၼ်းၶၢၼ်ႉၼႃႇ။ ၵူၼ်းၶၢၼ်ႉ ၸဵမ်မိူဝ်ႈၸဵမ်ၶႃႈ ၶႃႈၵေႃႈဢမ်ႇလႆႈၸႂ်ၶႃႈ ၶႃႈၵေႃႈဢမ်ႇ ၼၼ်ႉ ယႃႇပေပဵၼ်ၵူၼ်းၶၢၼ်ႉၼႃႇ ၶႃႈၼေႃႈ။ ဢူဝ်ႇၶေႇၶႃႈၼေႃႈ ႁႂ်ႈပီႈၼွင်ႉၶဝ်ၼႃႇ ၶႂ်ႈယွၼ်းၸူမ်းၵွၼ်ႇၼေႃႈ။